မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ ၵဵင်းမႆႇ မိူင်းထႆး ဢွၵ်ႇလၢႆးၵၢၼ် တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ် လႄႈ တူၺ်းၵဵဝ်ႇၸတႃႇ ၵၢမ်ႇၸတႃႇ ပဵၼ်ၸိူင်ႉႁိုဝ် ၼႃႇ။ သဵမ်ႇၵႃႈ မိူဝ်ႈၼႆႉ ဢဝ်တၢင်းႁူႉ ၵပ်းၵၢႆႇလူၺ်ႈ မၢၵ်ႇမႆႉ ပေႃးၵိၼ်ယဝ်ႉ ပဵၼ်ဢီႈယႃ။ ၶႃႈတေမႃးလၢတ်ႈလွင်ႈမၢၵ်ႇမႆႉ၊ မိူဝ်ႈၼႆႉ တေလၢတ်ႈလွင်ႈၵူၺ်ႈ၊ တေလၢတ်ႈလွင်ႈမၢၵ်ႇၵဵင်၊ တေလၢတ်ႈလွင်ႈမၢၵ်ႇၵႅမ်ၶွင်ႇ။ ၼႂ်းၵႃႈ မၢၵ်ႇမႆႉ မၢၵ်ႇတွၵ်ႇ ဢၼ်ႁဝ်းႁႃၵိၼ်လႆႈ ၵူႈဝၼ်းၵူႈဝၼ်း ဢမ်ႇလူဝ်ႇၵိၼ်ဢီႈယႃ၊ ၵူၺ်းၵႃႈ ၵိၼ်မၢၵ်ႇမႆႉ ပဵၼ်ဢီႈယႃလႆႈ။ ဢၼ် မၢၵ်ႇမႆႉ ဢၼ်မီးၼႂ်းမိူင်းတႆးႁဝ်း၊ မၢၵ်ႇမႆႉ ဢၼ်မီးၼႂ်းမိူင်းတႆးႁဝ်း မိူၼ်ၼင်ႇၵူၺ်ႈၼႃႇ၊ မိူၼ်ၼင်ႇၵူၺ်ႈ၊ ၵူၺ်ႈ ၵူၺ်ႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၺ်ႈတႆး ၼႃႇ၊ ၵူၺ်ႈတႆး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၺ်ႈတႆး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၺ်ႈတႆးၼႆၼေႃႈ၊ ၵူၺ်ႈတႆး ၵူၺ်ႈတႆး။ ၵူၺ်ႈတႆးၼႆဝႃႈ၊ ၵူၺ်ႈတႆး။ ၽွၼ်းလီၵူၺ်ႈ ၵူၼ်းႁဝ်းၵူႈၵေႃႉ ၽုၵ်ႇၵူၺ်ႈၵူႈႁိူၼ်း။ ယဝ်ႉၵေႃႈ ၵိၼ်ၵူၺ်ႈၵူႈၵေႃႉ။ ၵူၺ်ႈၼႆႉ တၢင်းႁဝ်းၵိၼ်ၵူၺ်ႈၼိုင်ႈလုၵ်ႈလႄႈ တၢင်းႁဝ်းၵိၼ်ၼမ်ႉၼူမ်းမႄႈႁဝ်း မိူၼ်ၵၼ်ၶႃႈ။ ဢၼ်လႂ်တီႈတႅၼ်းၼမ်ႉၼူမ်းမႄႈႁဝ်းလႆႈ ပဵၼ်ၵူၺ်ႈၶႃႈ။ ၽွၼ်းလီမၼ်းလႆႈပဵင်းၵၼ်။ ပေႃးၽႂ်ၶႂ်ႈမီး ဢႃႇယု ဝတ်ႉထၼ ဢႃႇယုသုၶ ၶျၢမ်းသႃႇ ဢႃႇယုယိုၼ်းယၢဝ်း ဢႃႇယုဝတ်ႉထၼ ၵိၼ်ၵူၺ်ႈၵူႈဝၼ်း ၼိုင်ႈဝၼ်းသီႇလုၵ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ၵိၼ်ၵူၺ်ႈၵူႈဝၼ်း တေမီးဢႃႇယုယိုၼ်းယၢဝ်း ပၢႆးယူႇလီ လီတဵမ်ထူၼ်ႈၶႃႈဢေႃႈ။ ၵူၺ်ႈ ၼႃႇ ၵူၺ်ႈ ၽွၼ်းလီၵိၼ်ၵူၺ်ႈ ၼိုင်ႈ လႆႈဢႃႇယုယိုၼ်းယၢဝ်း၊ သွင် မီးထၢတ်ႈပရူဝ်ႇတိၼ်း၊ သၢမ် မီးထၢတ်ႈလဵၵ်း။ ထၢတ်ႈလဵၵ်းဢၼ်ဝႃႈၼၼ်ႉ ပေႃးၵူၼ်းႁဝ်းပဵၼ်ၶူမ်းၸွမ်းၽိဝ်ၼင် ပဵၼ်ၶူမ်း ပဵၼ်ၵၢၵ်ႈၸွမ်းၽိဝ်ၼင်ၼၼ်ႉ ပွင်ႇဝႃႈ ထၢတ်ႈလဵၵ်းမၼ်းယုပ်ႈယွမ်း။ ၵိၼ်သင်ၵေႃႈ ဢၸႃႇဢမ်ႇလႅဝ်၊ ၵိၼ်သင်ၵေႃႈ ဢၸႃႇဢမ်ႇလႅဝ် ဢမ်ႇမီးႁႅင်း ၸိူဝ်းၼႆႉ ထၢတ်ႈလဵၵ်းမၼ်းလီ ထၢတ်ႈလဵၵ်းမၼ်းႁၢႆ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈၵိၼ်ထၢတ်ႈလဵၵ်း။ ထၢတ်ႈလဵၵ်းၼၼ်ႉပဵၼ်ၼႆၼႆႉ ပေႃးၵိၼ်ၵူၺ်ႈၼႆႉ ပေႃးၵိၼ်ၵူၺ်ႈၼႆႉ ထၢတ်ႈလဵၵ်း ၵႅၼ်ႇၶႅင်၊ ထၢတ်ႈလဵၵ်း တဵမ်ထူၼ်ႈၶႃႈ။ သၢမ် ထၢတ်ႈလဵၵ်း တဵမ်ထူၼ်ႈ။ သီႇ ႁူင်းၶဝ်ႈၸဵပ်းၵေႃႈႁၢႆ ၼႃႇ၊ ႁူင်းၶဝ်ႈၸဵပ်းၵေႃႈႁၢႆ။ ႁႃႈ ၶေႃးၸဵပ်းၵေႃႈႁၢႆ။ ႁူၵ်း ၼွၼ်းလပ်းလီ ၼႃႇ၊ ပေႃးၽႂ်ၼွၼ်းဢမ်ႇလပ်းၵေႃႈ ၵိၼ်ၵူၺ်ႈ ၼွၼ်းလပ်းလီ။ ၸဵတ်း တွင်ႉၵပ်ႉ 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 တွင်ႉၵႂ်ႈ တွင်ႉသတ်ႉ တွင်ႉယိုင်ႈ တွင်ႉပၢင်ႇၵီႈ ၸိူဝ်းၼႆႉႁၢႆ။ ၸဵတ်း ပဵၼ်ၵႂ်ႈပဵၼ်ၽေႃးၵေႃႈႁၢႆ။ ပႅတ်ႇ သလိူၵ်ႈလိူတ်ႈ ပေႃးၶီႈႁႂ်ႈဢွၵ်ႇလိူတ်ႈ ဢၼ်ၼၼ်ႉၵေႃႈႁၢႆ။ ၵဝ်ႈ ပဵၼ်လိူတ်ႈၸၢင် ၼႃႇ ပဵၼ်လိူတ်ႈၸၢင်။ ၵူၼ်းၵႆႉလႆႈယိၼ်းဝႃႈ ပဵၼ်လိူတ်ႈၸၢင်ၼႃႇ ၽိူၵ်ႇၽိူၵ်ႇလိူင်လိူင်ၼႃႇ ဢၼ်ၼၼ်ႉၵေႃႈ ပေႃးၵိၼ်ၵူၺ်ႈတႃႇသေႇ ႁၢႆ။ လိူတ်ႈသုင်ၼႃႇ ၶေႃႈထီႉ 10 ၶေႃႈထီႉ 10 ၼႆႉ လိူတ်ႈသုင်ၵေႃႈႁၢႆၼႃႇ ပဵၼ်လိူတ်ႈသုင် ပဵၼ်တူၺ်းတူဝ်ၵေႃႈႁၢႆ။ 11 ပဵၼ်ႁူဝ်ၸဵပ်း ႁူဝ်ၶႆႈၽၢႆႇလဵဝ် ႁူဝ်ၸဵပ်း ႁူဝ်ၸီး ႁူဝ်ၵႅၼ်း ၸိူဝ်းၼႆႉၵေႃႈႁၢႆ။ 12 ပေႃးၽႂ်ၵိၼ်ၵူၺ်ႈ ၽွၼ်းလီမၼ်း လႆႈၼမ်လိူဝ်မၢၵ်ႇၵႅမ်ႈၶွင်ႇ ႁႃႈပုၼ်ႈၼႃႇ။ ပေႃးၽႂ်ၵိၼ်ၵူၺ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ၽွၼ်းလီမၼ်း မီးၼမ်လိူဝ်မၢၵ်ႇၵႅမ်ႈၶွင်ႇ ႁႃႈပုၼ်ႈ ၼႆၶႃႈ။ မၢၵ်ႇၵႅမ်ႈၶွင်ႇ မၢၵ်ႇၵႅမ်ႈၶွင်ႇၼႆႉ မၼ်းႁၢင်ႈလီ ပေႃးလူႇၵေႃႈ ပိူၼ်ႈဝႃႈ ပဵၼ်ၵူၼ်းသူမ်ပုၼ်းၼႆဝႃႈ ပေႃးလႆႈလူႇ ပေႃးလူႇဝႆႉတႃႇသေႇ ပဵၼ်ၵူၼ်းသူမ်ပုၼ်း ပၢႆးယူႇလီၶႅမ်ႉ ႁၢင်ႈလီ လႆႈလီတဵမ်ထူၼ်ႈ။ ဢၼ်ၼႆႉ ၵႂၢမ်းထႆးပိူၼ်ႈဝႃႈ သူမ်ပုၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇၵႅမ်ႈၶွင်ႇၼႃႇ မၢၵ်ႇၵႅမ်ႈၶွင်ႇ မၢၵ်ႇၵႅမ်ႈၶွင်ႇ။ မိူဝ်ႈၵူႈပွၵ်ႈၼႆႉ ၶႃႈႁဝ်းဝူၼ်ႉဝႃႈ မိူင်းတႆးဢမ်ႇမီး ၶႃႈသမ်ႉမၵ်ႉၼႃႇ ၶႃႈၵိၼ်ၵူႈဝၼ်းၼႃႇ ၶႃႈၵိၼ်ၵူႈဝၼ်း ၶႃႈၵႂႃႇသိုဝ်ႉမႃးၼမ်ၼမ် ႁႂ်ႈမႃးၸႄႈတူႈယဵၼ်ဝႆႉ သႂ်ႇဝႆႉၼႂ်းတိုၵ်ႉယဵၼ်။ ဢၼ်ၼႆႉ ၶႃႈဢဝ်ၼႂ်းတူႈယဵၼ်ဢွၵ်ႇမႃး။ ဢၼ်ၼႆႉ မၢၵ်ႇၵႅမ်ႈၶွင်ႇ။ ၵမ်းၼႆႉ ၶႃႈသမ်ႉမႃးဢၢၼ်ႇၼႂ်းၶေႃႈမုၼ်း ဢၼ်ပိူၼ်ႈထတ်းသၢင် လွင်ႈဝီႇတႃႇမိၼ်ႇ မၢၵ်ႇမႆႉမၢၵ်ႇတွၵ်ႇၼၼ်ႉ မၢၵ်ႇၵႅမ်ႈၶွင်ႇၼႆႉ ၽွၼ်းလီမၼ်း လႆႈဢမ်ႇပဵင်းၵူၺ်ႈၶႃႈ ဢမ်ႇပဵင်းၵူၺ်ႈ။ ၵူၺ်ႈၼၼ်ႉ ပေႃးၵိၼ်ၼႆႉ ၽွၼ်းလီမၼ်း လႆႈၼမ်လိူဝ်ဢၼ်ၼႆႉ ႁႃႈပုၼ်ႈၶႃႈၼႃႇ။ ပေႃးၵိၼ်ၵူၺ်ႈၼႆႉ ၽွၼ်းလီမၼ်း လႆႈၼမ်လိူဝ်ဢၼ်ၼႆႉ ႁႃႈပုၼ်ႈ။ ၵူၺ်းၵႃႈ ၵမ်ႈၼမ်ၼႆႉ ဢၼ်ၼႆႉၼႆႉ ၵႃႈၵေႃႈၵႃႈ ၵူၼ်းၵိၼ်ၵေႃႈၼမ်ၼႃႇ၊ ၵႃႈၵေႃႈၵႃႈယႂ်ႇ ၵူၼ်းၵိၼ်ၵေႃႈၼမ်၊ ၵွပ်ႈပိူဝ်ႈမၼ်းႁၢင်ႈလီၼႃႇ၊ ၵွပ်ႈပိူဝ်ႈမၼ်းႁၢင်ႈလီ။ ပေႃးမႃးတူၺ်းၽွၼ်းလီမၼ်းတႄႉ ၵူၺ်ႈၼၼ်ႉ ၽွၼ်းလီမၼ်း ၼမ်လိူဝ်ဢၼ်ၼႆႉ ႁႃႈပုၼ်ႈၶႃႈၼႃႇ။ ၵူၺ်ႈၼၼ်ႉ ၵူၺ်ႈတႆးၼၼ်ႉၼႃႇ ၽွၼ်းလီမၼ်း ၼမ်လိူဝ် မၢၵ်ႇၵႅမ်ႈၶွင်ႇၼႆႉ ႁႃႈပုၼ်ႈၶႃႈ ၼႆႁူႉၶႃႈၼႃႇ။ ၶေႃႈထီႉ 13 ၼၢၼ်းထဝ်ႈ ၼၢၼ်းၵႄႇ ဢဵၼ်လိူတ်ႈ သဵၼ်ႈလိူတ်ႈႁဝ်း ၵႂႃႇလႆႈလီ။ ၶေႃႈထီႉ 14 15 ပဵၼ်ဢီႈယႃ ဢႃႇယုဝတ်ႉထၼ။ ၵူၼ်းဢၼ်ၵိၼ်ၵူၺ်ႈ ၵူႈဝၼ်း ၵူႈဝၼ်းၼႃႇ ပဵၼ်ၵူၼ်းဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉ။ ၼမ်ႉဢၼ်လႆႈၼႂ်းတူၼ်ႈၵူၺ်ႈ ပေႃးႁဝ်းၵႂႃႇတႅပ်းၵူၺ်ႈႁႂ်ႈလႆႈ ႁဝ်းၸိူၼ်းဢဝ်ၼမ်ႉမႃးၵိၼ်ၼၼ်ႉ ပဵၼ်ဢီႈယႃ ႁူင်းၶဝ်ႈၸဵပ်းႁၢႆ ယႃတွင်ႉၸဵပ်းႁၢႆ ယႃပဵၼ်ၸဵပ်းၼႂ်းသႆႈၼႂ်းတူဝ် ႁၢႆမူတ်းၶႃႈ။ ပေႃးႁဝ်းၵႂႃႇတႅပ်းတူၼ်ႈၵူၺ်ႈႁႂ်ႈလႆႈ ဢဝ်ၼမ်ႉၼၼ်ႉၸိူၼ်းဝႆႉႁႂ်ႈလႆႈ ဢဝ်မႃးၵိၼ်ၵမ်းလဵဝ် ၼႆႉပဵၼ်ဢီႈယႃ။ ယဝ်ႉၵေႃႈ ယၢင်မၼ်းဢၼ်ဢွၵ်ႇတီႈဝီၶႃႈ ၵႂႃႇ ၵႂႃႇႁဵတ်းႁိုဝ်ၵေႃႈလႆႈ ဢဝ်ယၢင်ဢၼ်ဢွၵ်ႇတီႈဝီၼၼ်ႉ ယၢင်ဢၼ်ဢွၵ်ႇတီႈပီၵူၺ်ႈၼၼ်ႉ ပေႃးၵိၼ်ၼႆ ယေႃးၵႃႇႁူင်းၶဝ်ႈၸဵပ်း ႁၢႆၵမ်းလဵဝ်ၶႃႈၼႃႇ။ ယေႃးၵႃႇႁူင်းၶဝ်ႈၸဵပ်း ႁၢႆၵမ်းလဵဝ်။ သမ်ႉဝႃႈတူၼ်ႈၵူၺ်ႈၼႆႉ ဢမ်ႇၸၢင်ႈတႅပ်းၼႆၵေႃႈ ႁႂ်ႈဢဝ်ၸေႃႉၼႆႉၵႂႃႇတႅင်းသႂ်ႇႁႂ်ႈၼႆ ၼမ်ႉတေလႆလူင်းမႃးတီႈၸေႃႉႁေ ႁဝ်းၵေႃႈတုင်းဝႆႉ ဢၼ်ၼၼ်ႉဢဝ်မႃးၵိၼ် ပဵၼ်ဢီႈယႃ လၢင်ႉ ဢၼ်ပဵၼ်ၸဵပ်းပဵၼ်သႅပ်ႇ ၼႂ်းလမ်းသႆႈ ၼႂ်းႁူင်းၶဝ်ႈ ႁၢႆၵူႈမဵဝ်းၶႃႈ။ ယဝ်ႉၵေႃႈ ၼေႃးၵူၺ်ႈ ၵႅၼ်ၵူၺ်ႈ ဢၼ်ၼုမ်ႇႁၼ်ႉၼႃႇ ပွၵ်ႇပႅတ်ႈဢၼ်ၵႄႇႁေၵေႃႈ ဢဝ်မႃးႁေ မႃးသွႆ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 း ဢဝ်ယၢႆးပႅတ်ႈႁေ ႁုင်ၵိၼ်။ ဢၼ်ၼႆႉၵေႃႈ ပဵၼ်ဢီႈယႃ ထၢတ်ႈႁဵတ်းႁႂ်ႈဢၸႃႇၵေႇၶႃႈ ထၢတ်ႈဢႃႇႁၢၼ်လႅဝ်လီၼႃႇ။ တူၼ်ႈၵူၺ်ႈၵေႃႈ ႁုင်ၵိၼ်လႆႈ၊ ၼမ်ႉယၢင်ၵူၺ်ႈၵေႃႈ ၵိၼ်လႆႈ၊ ၼမ်ႉၼႂ်းတူၼ်ႈၵူၺ်ႈၵေႃႈ ၵိၼ်လႆႈ၊ ၼမ်ႉတီႈပီၵူၺ်ႈၵေႃႈ ၵိၼ်လႆႈၼႃႇ၊ ပဵၼ်ဢီႈယႃၶႃႈ။ ဢၼ်ၼႆႉ လွင်ႈၵူၺ်ႈ ပိူၼ်ႈႁွင်ႉဝႃႈ ၵူၺ်ႈမိူင်းတႆးၼႃႇ၊ ၵူၺ်ႈမိူင်းတႆး၊ ၵူၺ်ႈတႆး ၵူၺ်ႈတႆး။ ၵမ်ႈၽွင်ႈ ႁွင်ႉဝႃႈ ၵူၺ်ႈလူင်ၼႆၵေႃႈဝႃႈၶႃႈ၊ ၼၼ်ႉၼႆႉ ၵူၺ်ႈလူင်။ ၵူၺ်ႈၼႆႉ မၼ်းမီးလၢႆမဵဝ်းၶႃႈဢေႃႈ။ ပေႃးဝႃႈ တေမီးၵူၺ်ႈသူမ်ႈ၊ ၵူၺ်ႈမူသီ၊ ၵူၺ်ႈၼိဝ်ႉမိုဝ်းၼၢင်း၊ ၵူၺ်ႈႁွမ်၊ ၵူၺ်ႈလူင် မီးၸိုဝ်ႈၽႂ်ၸိုဝ်ႈမၼ်းၶႃႈ။ ၵူၺ်ႈၽႆးၼႆၵေႃႈ မီးထႅင်ႈၼႃႇ။ ၵမ်းၼႆႉ ၵမ်းၼႆႉသမ်ႉ ၽွၼ်းလီၵူၺ်ႈ မီးၼမ်ၼႅၼ်ႈ လူဝ်ႇလႆႈၵိၼ်ၵူႈဝၼ်း။ ၵိၼ်ၵၢင်ၼႂ်သွင်လုၵ်ႈ ၵိၼ်ၵၢင်ၶမ်ႈသွင်လုၵ်ႈ လီတႄႉတႄႉ။ ယဝ်ႉၵေႃႈ ၵူၺ်ႈၼႆႉ သႂ်ႇၽႆးထၢၼ်ႇႁေၵေႃႈ ၸီႇႁေၵိၼ်ၼႃႇ။ ၽွၼ်းလီမၼ်းလႆႈၼမ်လိူဝ်ၵိၼ် ယူဝ်းယူဝ်း။ ပေႃးၵိၼ်ယူဝ်းယူဝ်းၼႆ ၽွၼ်းလီမၼ်းလႆႈပုၼ်ႈၼိုင်ႈ၊ ပေႃးၸီႇႁေယဝ်ႉ ၸင်ႇၵွႆႈၵိၼ်ၼႆ ၽွၼ်းလီလႆႈႁႃႈပုၼ်ႈ။ ၵမ်းၼႆႉသမ်ႉ ဢၼ်ၼႆႉတေႁူႉၸၵ်းၶႃႈ၊ ဢၼ်ၼႆႉတေႁူႉၸၵ်းၶႃႈ။ ဢၼ်ၼႆႉသမ်ႉ မိူၼ်တင်းၵူၺ်ႈၶႃႈ။ ဢၼ်ၼႆႉ ၵူၺ်ႈၵေႃႈမီး 12 လိူၼ်ၼႃႇ ၼႂ်းမိူင်းတႆးႁဝ်း မၢၵ်ႇဢုတ်ႉတႃႇသေႇဢႃႉ ၵူၺ်ႈၼႆႉ။ ဢၼ်ၼႆႉၵေႃႈ မၢၵ်ႇတႃႇသေႇၶႃႈၼႃႇ၊ ဢၼ်ၼႆႉ မၢၵ်ႇတႃႇသေႇၶႃႈၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇၵဵင်ၼႃႇ၊ မၢၵ်ႇၵဵင် ၵိၼ်။ မိူဝ်ႈၵႆႈ ၶႃႈၵိၼ်မၢၵ်ႇၵႅမ်ၶွင်ႇၵႂႃႇ ၼိုင်ႈဢၼ်ၼႃႇ။ ၵူၺ်းၵႃႈ မၢၵ်ႇမႆႉၵူႈမဵဝ်းၵူႈမဵဝ်းၼႆႉ ပိူၼ်ႈႁႂ်ႈၵိၼ် မိူဝ်ႈဢမ်ႇပႆႇၵိၼ်ၶဝ်ႈ။ မၢၵ်ႇၵဵင်ၼႆႉသမ်ႉ ပိူၼ်ႈႁႂ်ႈၵိၼ် ဝၢႆးၵိၼ်ၶဝ်ႈၶႃႈ။ မၢၵ်ႇၵဵင်ၼႆႉၼႃႇ ပေႃးၵိၼ်ၶဝ်ႈယဝ်ႉ ၸင်ႇၵွႆႈၵိၼ်။ ၵူၺ်းၵႃႈ မၢၵ်ႇမႆႉၵူႈမဵဝ်းမဵဝ်းၸိူဝ်းၼၼ်ႉသမ်ႉ ပိူၼ်ႈႁႂ်ႈၵိၼ် ၵိၼ်ယဝ်ႉ ၸင်ႇၵွႆႈၵိၼ်ၶဝ်ႈၼႃႇ။ မၢၵ်ႇမႆႉၵူႈမဵဝ်း ပိူၼ်ႈႁႂ်ႈၵိၼ်ယဝ်ႉ ၸင်ႇၵွႆႈၵိၼ်ၶဝ်ႈ။ ၵမ်းၼႆႉ မၢၵ်ႇၵဵင်ၼႆႉသမ်ႉ ပိူၼ်ႈလၢတ်ႈဝႃႈ ၵိၼ်ၶဝ်ႈယဝ်ႉ ၸင်ႇၵွႆႈၵိၼ်။ မၢၵ်ႇၵဵင်ၼႆႉ မၼ်းတေႁဵတ်းႁႂ်ႈ ဢႃႇႁၢၼ် ဢႃႇႁႃႇရ ဢၼ်ယူႇၼႂ်းတွင်ႉၼႂ်းသႆႈ မၼ်းလႅဝ်လီၼႃႇ။ မၢၵ်ႇၵဵင်ၼႆႉ ဢဝ်မႃးႁုင်ၵိၼ်ႁဵတ်းၽၵ်းၵေႃႈ ဝၢၼ်တႄႉတႄႉၶႃႈ။ မၢၵ်ႇၵဵင် မၢၵ်ႇၵဵင် မၢၵ်ႇသၢင်းၽေႃး ဢဝ်မႃးႁုင် ပေႃးႁဝ်းႁုင်ၼိူဝ်ႉၼႃႇ ၼိူဝ်ႉၵႆႇ ၵႆႇၼႆႉၼဵဝ်ၼႃႇ ၼၢၼ်းပူၺ်ႇ ပေႃးႁဝ်းႁုင်ၼိူဝ်ႉၵႆႇ ပေႃးႁဝ်းႁုင်ၼိူဝ်ႉၼႃႇ ၼိူဝ်ႉဢၼ်လႂ်ၵေႃႈယဝ်ႉ ၼိူဝ်ႉဢၼ်လႂ်ၵေႃႈယဝ်ႉ ပေႃးပဵၼ်ၼိူဝ်ႉ ပေႃးဝႃႈႁဝ်းႁုင်ၼိူဝ်ႉၼႆ ၼၢၼ်းပူၺ်ႇၼႆ ႁဝ်းၵေႃႈဢဝ်မၢၵ်ႇသၢင်းၽေႃး မႃးသႂ်ႇႁႂ်ႈလုၵ်ႈ မႃးၽၵ်းၽၵ်းသႂ်ႇ ပူၺ်ႇၵမ်းလဵဝ်။ ပေႃးႁဝ်းႁုင်ၼိူဝ်ႉ ၼိူဝ်ႉၵႆႇယဝ်ႉ ၼိူဝ်ႉသင်ၵေႃႈယဝ်ႉ ပေႃးႁဝ်းႁုင် ၼဵဝ်ၼႃႇ ႁႂ်ႈၸဵဝ်းပူၺ်ႇဝႆးဝႆး ႁဝ်းၵေႃႈဢဝ်မၢၵ်ႇၵဵင်ၼႆႉ မႃးပွၵ်ႇႁႂ်ႈၵေႃႈ ၽၵ်းၽၵ်းၽၵ်းသႂ်ႇႁႂ်ႈလုၵ်ႈ တူမ်ႈၼိူဝ်ႉၵေႃႈ ပူၺ်ႇၵမ်းလဵဝ်ၼႃႇ ပူၺ်ႇဝႆးၼႃႇ ၼႃႇၶႃႈ။ ၵမ်းၼႆႉ ၶႃႈႁဝ်းတေဢၢၼ်ႇၼႄ ၽွၼ်းလီမၢၵ်ႇၵဵင်။ ၽွၼ်းလီမၢၵ်ႇၵဵင်ၼႆႉ မၼ်းမီးယူႇ 32 မဵဝ်း ၽွၼ်းလီၶႃႈၼႃႇ။ ပေႃးၽႂ်ၵိၼ်မၢၵ်ႇၵဵင်ၼႆႉ ၽွၼ်းလီတေလႆႈ 32 မဵဝ်း။ ၽွၼ်းလီမၢၵ်ႇၵဵင် 32 မဵဝ်း ဢၼ်ဝႃႈၼၼ်ႉ ပေႃးၽႂ်ၵိၼ်မၢၵ်ႇၵဵင် ၼိုင်ႈ ၼၢၼ်းထဝ်ႈၼၢၼ်းၵႄႇ ပဵၼ်ၵူၼ်းႁၢင်ႈလီ။ သွင် ၼႃႈဢမ်ႇႁဵဝ်ႇ တႃဢမ်ႇႁူႇ ၼႃႇ ႁွႆးတိၼ်ၵႃ တီႈၼႃႈဢမ်ႇပေႃႇ။ သၢမ် တႂ်ႈတႃဢမ်ႇယွၼ်ႇဢမ်ႇယၢၼ်း။ သီႇ ၽိဝ်ၼင်ႁၢင်ႈလီ။ ႁႃႈ သိဝ်ဢမ်ႇပဵၼ်။ ႁူၵ်း ၼႃႈၽႃႈၼႃႈၵၢၵ်ႈဢမ်ႇပဵၼ်။ ၸဵတ်း ႁိူၵ်ႇလိူတ်ႈ ၶဵဝ်ႈလိူတ်ႈ ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ ၶဵဝ်ႈမူၺ်ႈ ၸိူဝ်းၼႆႉဢမ်ႇပဵၼ်။ ၵဝ်ႈ ႁႄႉၵင်ႈ ယေႃးၵႃႇၵိၼ်ႇသႃႇ ပဵၼ်ၸဵပ်းၼႂ်းလမ်းသႆႈ ပဵၼ်ၸဵပ်းၼႂ်းႁူင်းၶဝ်ႈ ဢၼ်ပဵၼ်ၸဵပ်းတၢင်းၼႂ်း ႁႄႉၵင်ႈလႆႈၵူႈမဵဝ်း ပဵၼ်ၸဵပ်းပဵၼ်ယဵၼ်း ႁၢႆၵူႈမဵဝ်း။ 10 မီးထၢတ်ႈလဵၵ်း ႁဵတ်းႁႂ်ႈၵႅၼ်ႇၶႅင် တူဝ်ၶိင်းၵႅၼ်ႇၶႅင် ၽိဝ်ၼင်ႁၢင်ႈလီ။ 11 မီးဝီႇတႃႇမိၼ်ႇၸီႇ။ 12 ပဵၼ်ဝတ်းၵေႃႈႁၢႆ ပဵၼ်ဢႆၵေႃႈႁၢႆ။ ပေႃးပဵၼ်ဝတ်းပဵၼ်ဢႆ ဢဝ်မႃးၵိၼ်ၼႃႇ ၵိၼ်မၢၵ်ႇၵဵင်။ 13 ဢၸႃႇၵေႇ။ 14 ယေႃးၵႃႇတွင်ႉၵႃႇၵေႃႈႁၢႆ။ 15 ၶေႃးၸဵပ်းၵေႃႈႁၢႆ။ 16 ပဵၼ်ႁႅင်းၵႅၼ်ႇၶႅင် ၵႅၼ်ႇၶႅင်ႁႅင်းယႂ်ႇ။ 11 ပဵၼ်လီႉႁၢႆ။ 12 ပဵၼ်လိူတ်ႈသုင် လိူတ်ႈလိူဝ် တူၺ်းတူဝ် ဢၼ်ဝႃႈၼၼ်ႉၵေႃႈႁၢႆ။ 13 ပေႃးၵိၼ်ဢမ်ႇႁိူဝ်ႉၼႃႇ ပေႃးၵိၼ်မၢၵ်ႇၵဵင်ၼႆႉ ဢမ်ႇႁိူဝ်ႉ။ 14 လူမ်းၽေႃးၼႃႇ ပဵၼ်ၵႂ်ႈပဵၼ်ၽေႃးၵေႃႈႁၢႆ။ 15 သူၼ်ႈတိၼ်တႅၵ်ႇ သူၼ်ႈတိၼ်တႅၵ်ႇ တိၼ်တႅၵ်ႇ တိၼ်ၶၢပ်ႇ ၸိူဝ်းၼႆႉ ၵိၼ်ပၼ်မၢၵ်ႇၵဵင် ၵေႃႈဝၢႆးမႃးၵေႃႈႁၢႆ။ 16 ၽိဝ်ၼင်ႁႅင်ႈ ၽိဝ်ၼင်ၸႃႉႁၢဝ်ႈႁၢဝ်ႈ ၽိဝ်ၼင်တႅၵ်ႇ ၸိူဝ်းၼႆႉၵေႃႈႁၢႆ။ 17 လိူတ်ႈတူႇ လိူတ်ႈၼဝ်ႈ လိူတ်ႈၵၢမ်ႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼၵ်းတူဝ်ၼၵ်းၶိင်း ၶၢၼ်ႉတူင်ႉၶၢၼ်ႉၼိုင် ၸိူဝ်းၼၼ်ႉၵေႃႈႁၢႆ။ 18 ယေႃးၵႃႇ ဢၼ်ပဵၼ်ၸဵပ်း ပဵၼ်ႁွႆးၸဵပ်း ၽႃႉတိူဝ်ႉမိတ်ႈဝၢတ်ႇ ဢမ်ႇၼၼ်ၵေႃႈ လိူတ်ႈဢွၵ်ႇၼႂ်းတူဝ်ၼႂ်းၶိင်း ၸိူဝ်းၼႆႉၵေႃႈ ႁွႆးၸဵပ်း ၸဵဝ်းႁၢႆ ၸဵဝ်းၶႅၼ်း။ 19 ပဵၼ်ဢီႈယႃ ထၢႆႇငၢႆႈ ၽၢႆႈလူင်ငၢႆႈ။ 21 ၼႃႈတႃႁၢင်ႈလီ ၼႃႈတႃႁၢင်ႈလီ ႁွႆးတိၼ်ၵႃ ႁွႆးတိၼ်ၵႃ တႂ်ႈတႃ ႁၢင်တႃ တေႁၢႆ။ 21 မီးဝီႇတႃႇမိၼ်ႇ။ 12 22 ဝီႇတႃႇမိၼ်ႇ 2 ဝီႇတႃႇမိၼ်ႇ 3 ဝီႇတႃႇမိၼ်ႇ 5 ဝီႇတႃႇမိၼ်ႇ 6 ဝီႇတႃႇမိၼ်ႇ 4 ၵႃႇသီႇယမ်ႇ ထၢတ်ႈလဵၵ်း ၸိူဝ်းၼႆႉ တဵမ်ထူၼ်ႈၶႃႈ။ ၽွၼ်းလီ ၽွၼ်းလီဢၵျူဝ်း ပေႃးၵိၼ်မၢၵ်ႇၵဵင်ၼႆႉ ၽွၼ်းလီမၼ်းတေမီး 30 ပၢႆ။ မိူဝ်ႈၼႆႉ ၶႃႈဢဝ်မၢၵ်ႇသၢမ်မဵဝ်း မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈၵိၼ်ၼႃႇ။ မၢၵ်ႇၵူၺ်ႈၼႆႉ မၢၵ်ႇၵူၺ်ႈၼႆႉ ပေႃးၽႂ်ၵိၼ် ၵူႈဝၼ်းၵူႈဝၼ်း ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ပေႃးၽႂ်ၵိၼ်ၼႃႇ ဢၢႆသူပ်းဢမ်ႇမဵၼ် ဢၢႆတူဝ်ၵေႃႈဢမ်ႇမဵၼ် ဢၢႆႁိူဝ်ႇၵေႃႈဢမ်ႇမဵၼ် ဢၢႆတူဝ်ၶိင်းႁၢႆၼႃႇ။ ၵမ်ႈၽွင်ႈဝႃႈ ပဵၼ်ဢၢႆတူဝ်မဵၼ်ၶႃႈဢေႃႈ၊ ပဵၼ်ဢၢႆတူဝ်မဵၼ်ၼႃႇ၊ ၶႃႈၼႆႉ ဢၢႆတူဝ်မဵၼ်ၼႃႇ ဢၢႆႁိူဝ်ႇမဵၼ်ၼႃႇ။ ၸိူင်ႉၼႆ ပေႃးၵိၼ်ၵူၺ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ဢၢႆတူဝ်မဵၼ်ႁၢႆၶႃႈယဝ်ႉ။ ပေႃးဝႃႈ ပေႃးႁဝ်းၶႃႈ ၶႂ်ႈႁူႉဝႃႈ ဢၢႆတူဝ်ႁဝ်းမဵၼ်ႁႃႉ ဢမ်ႇမဵၼ် ပေႃးႁဝ်းၵႂႃႇၶဝ်ႈၼႂ်းႁွင်ႈၼမ်ႉ ၵႂႃႇၽၢႆႈလူင်ၼၼ်ႉ ႁဝ်းတေယိၼ်းဢၢႆ ႁဝ်းတေယိၼ်းဢၢႆၶိုၼ်းၶႃႈ။ ပေႃးဝႃႈတူဝ်ႁဝ်းမဵၼ် ပေႃးႁဝ်းၵႂႃႇၽၢႆႈလႄႈ ႁဝ်းဢမ်ႇယိၼ်းဢၢႆသင် ပွင်ႇဝႃႈ ၼႂ်းတူဝ်ႁဝ်းၼႆႉ မၼ်းမဵၼ်ယဝ်ႉၶႃႈၼႃႇ။ ယဝ်ႉၵေႃႈ သူပ်းမဵၼ်ၼႆႉ သူပ်းမဵၼ်ၼႆႉ ႁႂ်ႈႁူႉ ၶႂ်ႈႁႂ်ႈႁူႉၶိုၼ်းဝႃႈ သူပ်းမဵၼ် ႁႂ်ႈႁူႉ ႁႂ်ႈဢဝ်ၶႅၼ်ၸဝ်ႈၵဝ်ႇၼႆႉ ဢဝ်ၶႅၼ်ၸဝ်ႈၵဝ်ႇၼႆႉ ဢဝ်ၶႅၼ်ၸဝ်ႈၵဝ်ႇၼႆႉ ထူမ်ႇၼမ်ႉလၢႆးသႂ်ႇၵၼ်ၼႆႉ ထူမ်ႇၼမ်ႉလၢႆးသႂ်ႇတီႈၶႅၼ်ၼႆႉ ထူမ်ႇၼမ်ႉလၢႆးသႂ်ႇၶႅၼ်ၸဝ်ႈၵဝ်ႇ ပွႆႇႁႅင်ႈ ပေႃးႁႅင်ႈ ဢဝ်ၶိုၼ်းၼူမ်တူၺ်း ပေႃးၼူမ်တူၺ်း ပေႃးမၼ်းဢမ်ႇမီးဢၢႆသင်ၵေႃႈ ပွင်ႇဝႃႈ ႁဝ်းဢမ်ႇမဵၼ် တူဝ်ႁဝ်းၼႆႉ။ ပေႃးႁဝ်းတိုၵ်ႉထူမ်ႇၼမ်ႉလၢႆးသႂ်ႇၶႅၼ်ႁဝ်း ႁဝ်းၶိုၼ်းၼူမ်ၶိုၼ်း ပေႃးတိုၵ်ႉယိၼ်းဢၢႆယူႇၼႆႉ ပွင်ႇဝႃႈ ႁဝ်းၼႆႉပဵၼ်ၵူၼ်းတူဝ်မဵၼ် ပိူၼ်ႈမဵၼ်ႁဝ်း။ ပေႃးၸိူင်ႉၼၼ်ၵေႃႈ ၵိၼ်ၵူၺ်ႈ ၵၢင်ၼႂ်သွင်လုၵ်ႈ ၵၢင်ၶမ်ႈသွင်လုၵ်ႈ ၵိၼ်ၼမ်လိူဝ်ၼၼ်ႉၵေႃႈလႆႈယူႇၶႃႈ။ ၵိၼ်ၵူၺ်ႈၼႃႇ ၵူၺ်ႈ လူဝ်ႇလႆႈသိုဝ်ႉၵိၼ်ၵူၺ်ႈ ၵူၺ်ႈလူင်ၼႆႉၶႃႈဢေႃႈ။ လူဝ်ႇသိုဝ်ႉၵိၼ်ၵူၺ်ႈလူင်ၼႆႉၶႃႈ၊ ၵူၺ်ႈတႆး ၵူၺ်ႈတႆးလူင် ၵူၺ်ႈလူင်ၼႃႇ ၵူၺ်ႈလူင် ၵူၺ်ႈတႆးၼႃႇ ၵူၺ်ႈတႆးလူင် သိုဝ်ႉၵိၼ်ဢၼ်ၼႆႉၶႃႈၼႆႉ လီလိူဝ်ပိူၼ်ႈၼႃႇ။ ပေႃးပဵၼ်ၵူၺ်ႈၶႆႇ ဢၵျူဝ်းတေၵႂႃႇထႅင်ႈမဵဝ်းၵူၺ်း၊ ပေႃးပဵၼ်ၵူၺ်ႈႁွမ် ဢၵျူဝ်းတေၵႂႃႇထႅင်ႈမဵဝ်းၵူၺ်း။ ၵူၺ်ႈႁွမ်ၼႆႉ ဢၵျူဝ်းမၼ်းလႆႈဢိတ်းၼိုင်ႈၵူၺ်း၊ မၼ်းတၼ်းၵူၺ်ႈလူင်၊ ၵူၺ်ႈလူင်ၼႆႉ ဢၵျူဝ်းမီးၼမ်။ ၵူၺ်ႈႁွမ်ၼႆႉ ႁဵတ်းႁႂ်ႈၶူၼ်ႁူဝ်လီၼႃႇ၊ ႁဵတ်းႁႂ်ႈၶူၼ်ႁူဝ်လီ။ ယဝ်ႉၵေႃႈ ပေႃးၶဵဝ်ႈဢမ်ႇၶၢဝ် ၵူၺ်ႈႁွမ်ၼႆႉ ပိူၼ်ႈဢဝ်မႃးၵိၼ်၊ ပေႃးၵိၼ်ယဝ်ႉ ဢဝ်ၵိူဝ်သႂ်ႇတီႈပိူၵ်ႇၵူၺ်ႈႁွမ် ႁႂ်ႈၶိုၼ်းမႃးဝၢင်းတီႈၶဵဝ်ႈႁႂ်ႈၼႆ ပိူၵ်ႇၵူၺ်ႈႁွမ်ၼၼ်ႉ ႁဵတ်းႁႂ်ႈၶဵဝ်ႈၶၢဝ်။ ၵူၺ်ႈႁွမ်ၼႆႉ ၽွၼ်းလီမၼ်းတႄႉဢမ်ႇၼမ်၊ ႁဵတ်းသင်လႄႈပိူၼ်ႈၵိၼ်ၼႆ ၵွပ်ႈပိူဝ်ႈမၼ်းႁွမ်ၼႃႇ၊ မၼ်းႁွမ် မၼ်းႁၢင်ႈလီၼႃႇ။ ၵူၺ်ႈလူင်ၼႆႉ ႁွမ်ၵေႃႈဢမ်ႇႁွမ် ႁၢင်ႈၵေႃႈဢမ်ႇႁၢင်ႈလီ၊ ၵူၺ်းၵႃႈ ၽွၼ်းလီမၼ်းၼမ်ထူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁႂ်ႈၵိၼ်ၵူၺ်ႈလူင်ၼႆႉ သိုဝ်ႉဝႆႉၸပ်းႁိူၼ်း ၵိၼ်ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈတႃႇသေႇ။ ယဝ်ႉၵေႃႈ ၵိၼ်မၢၵ်ႇၵႅမ်ၶွင်ႇ 1 ဝၼ်းၼိုင်ႈလုၵ်ႈ၊ ယဝ်ႉၵေႃႈ ၵိၼ်မၢၵ်ႇၵဵင် 1 ဝၼ်း၊ ၵိၼ် 1 ဝၼ်းၼႆႉ ပေႃးၵိၼ်ၶဝ်ႈၵိၼ် ႁဵတ်းပဵၼ်သိၵ်ႈပဵၼ်သိၵ်ႈၸိူင်ႉၼႆၼႆႉ ၵိၼ်ႁေ ပေႃးၵိၼ်ၶဝ်ႈယဝ်ႉ ၵိၼ်ႁေသၢမ်သိၵ်ႈ၊ ပေႃးၵိၼ်ၶဝ်ႈယဝ်ႉ ၵိၼ်ႁေသၢမ်သိၵ်ႈ။ ဢၼ်ၼႆႉ မၼ်းပဵၼ်ယႃ ပီႈၼွင်ႉတႆးႁဝ်း ၵႆႉလႆႈလၢတ်ႈဝႃႈ လူင်လူင်လိုမ်းလိုမ်း ၼႃႇ၊ လူင်လူင်လိုမ်းလိုမ်း လိုမ်းၼႃႈလိုမ်းလင် လိုမ်းႁၢႆႉၼႃႇ။ သွၼ်ၵမ်ႇမထၢၼ်းၵေႃႈၼၼ်ႉတွင်း သွၼ်လိၵ်ႈၵေႃႈၼၼ်ႉတွင်း ပိူၼ်ႈလၢတ်ႈသင်ၵေႃႈ မၼ်းတွင်းၶႃႈၼႃႇ။ ဢၼ်ၼၼ်ႉၼႆႉ လူဝ်ႇလႆႈၵိၼ်မၢၵ်ႇၵဵင် ၵူႈဝၼ်းၵူႈဝၼ်းၶႃႈၼၼ်ႉ။ မၢၵ်ႇၵဵင်ၼႆႉ တေႁဵတ်းႁႂ်ႈ ဢမ်ႇလိုမ်း၊ သွၼ်လိၵ်ႈၵေႃႈဢမ်ႇလိုမ်း သွၼ်တြႃးၵေႃႈဢမ်ႇလိုမ်း သွၼ်လိၵ်ႈသွၼ်ထမ်းၵေႃႈဢမ်ႇလိုမ်း သွၼ်ပိင်ႇၺႃႇသင်ၵေႃႈဢမ်ႇလိုမ်း။ ပေႃးၵိၼ်မၢၵ်ႇၵဵင်ၼႆႉ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ သတိလီ ပိူၼ်ႈလၢတ်ႈသင်ၵေႃႈ ဢမ်ႇလူင်ဢမ်ႇလိုမ်းၼၼ်ႉၶႃႈ။ ပဵၼ်ၵူၼ်းၺၢၼ်ႇၽၢႆ ၺၢၼ်ႇလီ ဢွၵ်းဢေႃလီ ပၢႆးဝူၼ်ႉလီ။ ပေႃးႁဝ်းတူၺ်းၼႂ်းၽၢႆႇယူႇလီ ဢၼ်ပိူၼ်ႈတႅမ်ႈဝႆႉၼႆႉ ၵူၼ်းပိင်ႇၺႃႇလီ ၺၢၼ်ႇလီၶဝ်ၼႆႉ ၶဝ်ႁဵတ်းဢွၵ်ႇမႃး မိုဝ်းထိုဝ်ၼႃႇ ႁဵတ်းဢွၵ်ႇမႃးၽူင်း ႁဵတ်းဢွၵ်ႇမႃးၶွမ်ႇပိဝ်ႇတႃႇ ႁဵတ်းဢွၵ်ႇမႃးၵႃး ႁဵတ်းဢွၵ်ႇမႃးၶိူင်ႈမိၼ် ႁဵတ်းဢွၵ်ႇမႃးဝိထယု ၵူႈမဵဝ်းၵူႈမဵဝ်းၼႆႉ ဢွၵ်းဢေႃၶဝ်ၼႆႉ ၵႄႈၼႃႇ။ ပိူၼ်ႈလၢတ်ႈဝႃႈ ႁဵတ်းသင်ၼေႃႈ ၵူၼ်းၼႆႉၵေႃႉလႂ်ၵေႃႉၼႆႉ ပိင်ႇၺႃႇၼႆႉ ဢမ်ႇမိူၼ်ၵၼ် ဢွၵ်းဢေႃၼႆႉ ဢမ်ႇမိူၼ်ၵၼ်ၼႆၼႆႉ ပိူၼ်ႈၵႂႃႇထတ်းသၢင်တူၺ်း ၵူၼ်းဢၼ်ၵႄႈၵႄႈဝႃႈ ပိူၼ်ႈၵႂႃႇထတ်းသၢင်တူၺ်းၵူၼ်းၵႄႈ ဢွၵ်းဢေႃၶဝ်ၼႆႉ တိုၼ်းလီဝႆႉ ဢၼ်တေႃႇၶႃႈ ဢွၵ်းဢေႃၶဝ်တိုၼ်းလီ ယဝ်ႉၵေႃႈ ၶဝ်ၵျိူၵ်ႈၵိၼ်ဢီႈသင်ႁႂ်ႈပိူၼ်ႈၼႆႉ သၢမ်မဵဝ်းၶႃႈဝႃႈ ၶဝ်ၵျိူၵ်ႈၵိၼ်။ ၵူၼ်းဢၼ်ဢွၵ်းဢေႃလီၼႆႉ ၶဝ်ၵျိူၵ်ႈၵိၼ်ထူဝ်ႇၼႃႇ၊ ၶဝ်ၵျိူၵ်ႈၵိၼ်ထူဝ်ႇ ထူဝ်ႇၵူႈမဵဝ်း၊ လႄႈ ၶဝ်ၵျိူၵ်ႈၵိၼ်မၢၵ်ႇၵဵင် ၶဝ်ၵျိူၵ်ႈၵိၼ်ပႃၼႆၶႃႈဝႃႈ။ ပေႃးဝႃႈၵိၼ်သၢမ်မဵဝ်းၼႆႉ ဢွၵ်းဢေႃလီၶႃႈဝႃႈ။ ႁႂ်ႈၵိၼ်ပႃၼမ်ၼမ်ၼႃႇ၊ တူဝ်ဢၼ်မီးၼႂ်းၼမ်ႉၼၼ်ႉၼႃႇ ပဵၼ်ပူပဵၼ်ပႃ ပဵၼ်ၵုင်ႈၼႃႇ။ ပေႃးၵိၼ်သတ်းၼမ်ႉၼမ်ၼမ် ၵိၼ်မၢၵ်ႇၵဵင်ၼမ်ၼမ် ၵိၼ်ထူဝ်ႇၼမ်ၼမ် ၵူၼ်းၸိူဝ်းၼႆႉၼႆႉ ဢွၵ်းဢေႃၶဝ်လီၼႃႇၼႆဝႃႈ။ ၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီ ၺၢၼ်ႇၽၢႆ ပိင်ႇၺႃႇၽၢႆၼႃႇ ၼႆၶႃႈဝႃႈၼေႃႈ။ ဢၼ်ၼႆႉ ၶႃႈဢဝ်ၶေႃႈမုၼ်း ဢၼ်ပိူၼ်ႈထတ်းသၢင် ပၢႆးယူႇလီႁေ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၼႂ်းဝၼ်းမိူဝ်ႈၼႆႉ ၶႃႈလၢတ်ႈ လွင်ႈၵူၺ်ႈ လွင်ႈမၢၵ်ႇၵဵင် လွင်ႈမၢၵ်ႇၵႅမ်ၶွင်ႇၼႃႇ သၢမ်မဵဝ်း။ ယဝ်ႉၵေႃႈ မီးၵေႃႉၼႆႉ ထၢမ်ၶဝ်ႈမႃးၼေႃႈ၊ ထၢမ်ဝႃႈ မၢႆၽူၼ်းၶႃႈ ၸွင်ႇလီၼႃႇ၊ 0909 လႄႈၵေႃႈ 05 2889 ၼႃႇၶႃႈၼေႃႈ။ ဢၼ်ၼႆႉ ၸႂ်ႉလႆႈယူႇၼႃႇ ၸႂ်ႉလႆႈယူႇ။ ၸိုဝ်ႈၶႅမ်ႉၼႃႇ ၵိတ်ႉသၼ ၵိတ်ႉသၼၼႆႉ ပဵၼ်ၽြႃးဢလွင်း ၵိတ်ႉသၼၼႆႉ ၵိတ်ႉသၼၼႆႉၼႃႇ ပဵၼ်ၽြႃးဢလွင်း။ လုင်းသြႃႇၵူဝ်းၵႆႇ လုင်းသြႃႇဝႆႈၵူႈဝၼ်းၼႃႇ ၵိတ်ႉသၼ။ ပေႃးဝႃႈ ၵိတ်ႉသၼ ၵၼ်ႇၼ ၽြႃးဝိသၼု မၼ်းပဵၼ်ဢူင်ค์လဵဝ်ၵၼ်ၶႃႈ၊ ပဵၼ်ဢူင်ค์လဵဝ်ၵၼ်၊ ၶဝ်ပဵၼ်ဢူင်ค์လဵဝ်ၵၼ်ၶႃႈ။ ၶဝ်မီးၸိုဝ်ႈ ၼိုင်ႈၸၢတ်ႈၼႆႉ ၶဝ်မႃးမီးၸိုဝ်ႈၼိုင်ႈၸိုဝ်ႈ၊ မိူၼ်ၼင်ႇမႃးၵိူတ်ႇပဵၼ်ၵူၼ်းၸၢတ်ႈၼိုင်ႈ ၸိုဝ်ႈဝႃႈ ဝိသၼု၊ ၵိူတ်ႇပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇထႅင်ႈတၢင်ႇၸိုဝ်ႈဝႃႈ ၵၼ်ႇၼ၊ တၢင်ႇ ၵိူတ်ႇမႃးပဵၼ်ၵူၼ်းထႅင်ႈၸၢတ်ႈ သမ်ႉၸိုဝ်ႈဝႃႈ ၵိတ်ႉသၼ။ မႃးၵိူတ်ႇပဵၼ်ၵူၼ်းၼႆႉ ပိူၼ်ႈဝႃႈမႃးသၢင်ႈပႃႇရမီႇ မိူၼ်ၶႃႈႁဝ်းၼႆႉၼႃႇ။ မိူဝ်ႈၸၢတ်ႈၼႆႉ ၶႃႈၸိုဝ်ႈဝႃႈ မိူင်းလီ၊ မိူဝ်ႈၸၢတ်ႈၵွၼ်ႇ ၶႃႈၸိုဝ်ႈသင်ၼႆ ပေႃးပဵၼ်ၵူၼ်းတွင်းၸၢတ်ႈၼႆ မၼ်းတေလၢတ်ႈလႆႈၼႃႇ။ ၵမ်းၼႆႉ ႁဝ်းမႃးတူၺ်း သိုၵ်းပိုၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မိူဝ်ႈပၢၼ်မၼ်းၸဝ်ႈပဵၼ်ၶုၼ်ႁေႃၶမ်းၼႃႇ ပိူၼ်ႈႁွင်ႉဝႃႈ ၽိတ်ႉသမွၼ်ႉ။ ထႅင်ႈၸၢတ်ႈၼိုင်ႈ မၼ်းၸဝ်ႈပဵၼ်ၶုၼ်ႁေႃၶမ်းထႅင်ႈ ႁွင်ႉဝႃႈ သမ်ႇၽႃႇရႃႇ။ ထႅင်ႈၸၢတ်ႈၼိုင်ႈ မၼ်းၸဝ်ႈပဵၼ်ၶုၼ်ႁေႃၶမ်း ႁွင်ႉဝႃႈ ၶုၼ်ႁေႃၶမ်း ပိင်ႇပသႃႇရ။ ထႅင်ႈၸၢတ်ႈႁွင်ႉဝႃႈ ၶုၼ်ႁေႃၶမ်း ပိင်ႇပသႃႇရၼၼ်ႉ ႁွင်ႉဝႃႈ ပိင်ႇပိသၢၼ်။ ထႅင်ႈၸၢတ်ႈၼိုင်ႈ ၸဝ်ႈႁဝ်းႁူႉဝႃႈ ၽူႈ ၸဝ်ႈႁဝ်းပဵၼ် ၸဝ်ႈဝေႇသဝၼ်ႇ။ ထႅင်ႈၸၢတ်ႈၼိုင်ႈ ၸဝ်ႈႁဝ်းၸိုဝ်ႈဝႃႈ ၵုဝေႇလ။ ထႅင်ႈၸၢတ်ႈၼိုင်ႈ ၸဝ်ႈႁဝ်းၸိုဝ်ႈဝႃႈ ဝေႇသသုဝုၼ်ႇၼ။ ၸင်ႇဝႃႈ ပိူၼ်ႈႁွင်ႉဝႃႈ ပိူၼ်ႈဝႃႈ မႃးၵိူတ်ႇပဵၼ်ၵူၼ်းၼႆႉၼႃႇ၊ ၵိူတ်ႇပဵၼ်ၵူၼ်းၼႆႉ မႃးသၢင်ႈပႃႇရမီႇ မႃးသၢင်ႈပႃႇရမီႇ။ ဢၼ်ႁဝ်းႁဵတ်းယူႇ တင်းဝၼ်းတင်းဝၼ်းၼႆႉ မၼ်းတေပၼ်ဢၵျူဝ်းမၼ်းၵႂႃႇ ၸွမ်းႁဝ်းၵူႈၸၢတ်ႈၵူႈၸၢတ်ႈၶႃႈဢေႃႈ။ ပေႃးႁဝ်းႁဵတ်းလီ ၸၢတ်ႈၼႆႉၵေႃႈလႆႈလီ၊ ၸၢတ်ႈတေမႃးၵေႃႈလႆႈလီ။ ပေႃးႁဝ်းႁဵတ်းတၢင်းမိူၵ်ႈ ၸၢတ်ႈၼႆႉၵေႃႈဢမ်ႇလႆႈလီ၊ ၸၢတ်ႈတေမႃးၵေႃႈဢမ်ႇလႆႈလီ။ ပေႃးဝႃႈ ၽြႃးပဵၼ်ၸဝ်ႈသွၼ်ဝႃႈ ႁဵတ်းလွင်ႈလီ လၢတ်ႈလွင်ႈလီ ဝူၼ်ႉလွင်ႈလီ သတိလွင်ႈလီ ၽႃႇဝၼႃႇလွင်ႈလီ ၵႃႉၶၢႆလွင်ႈလီ မၼ်းၵေႃႈတေလီၵူႈၸၢတ်ႈၼႃႇ၊ တေလီၵူႈၸၢတ်ႈ။ ၵမ်းၼႆႉ မီးၶုၼ်ႁေႃၶမ်းပႃးဝႃႈ ပေႃႈမႄႈတၢႆၵႂႃႇႁေၵေႃႈ ၶုၼ်ႁေႃၶမ်းပႃး ပေႃႈမႄႈတၢႆၵႂႃႇ ၵမ်းၼႆႉၵႂႃႇၸူး သလႃႇပေႇတၢင်ႇ၊ သလႃႇပေႇတၢင်ႇ တွၵ်ႇပၼ်မၼ်းဝႃႈ ၸဝ်ႈႁဝ်းၼႆႉ တင်ႈတႄႇပေႃႈသူမႄႈသူတၢႆၵႂႃႇၼႆႉ ယူႇၼႆႉ ဢမ်ႇၵျေႃႇပွၵ်ႈ ၸႂ်သုၵ်ႉသၵ်ႉ ၸႂ်ၼႆႉ ဢမ်ႇမိူၼ်ၵဝ်ႇ ၸွင်ႇၸႂ်ႈၼႆ။ မၼ်းၸဝ်ႈဝႃႈ ၸႂ်ႈၶႃႈဢေႃႈ၊ ၶႃႈၼႆႉ တင်ႈတႄႇပေႃႈတၢႆမႄႈတၢႆၼႆႉ တၢင်းမၼ်ႈၵိုမ်းၶႃႈၼႆႉ ႁၢႆလၢႆၵႂႃႇၸွမ်းပေႃႈမႄႈၶႃႈဢႃႈ။ ၶႃႈဢမ်ႇမိူၼ်ၵဝ်ႇၶႃႈ။ ၵွပ်ႈသင်လႃႇ သလႃႇတွၵ်ႇပေႇတၢင်ႇပၼ်ၶႃႈလူး ၼႆဝႃႈ။ ၵမ်းၼႆႉ သလႃႇတွၵ်ႇပေႇတၢင်ႇပၼ်ဝႃႈ ၸဝ်ႈႁဝ်း ၸဝ်ႈႁေႃၶမ်းႁဝ်း လူဝ်ႇလႆႈလူႇတၢၼ်းပၼ် ႁဵတ်းပၼ်တၢင်းလူႇတၢင်းတၢၼ်း ပၼ်ပေႃႈပၼ်မႄႈဢေႃႈၼေႃႈ။ ၵမ်းၼႆႉ သလႃႇပေႇတၢင်ႇၼၼ်ႉသမ်ႉ ၵမ်းၼႆႉ ၸဝ်ႈႁေႃၶမ်းၼႆႉသမ်ႉ ထၢမ်ဝႃႈ ႁဵတ်းၸိူင်ႉႁိုဝ်လႃႇၼေႃႈ။ သလႃႇပေႇတၢင်ႇၼႆႉသမ်ႉ မၼ်းပဵၼ်မဵဝ်းဢမ်ႇလီၵႂႃႇ။ ဢဝ်တၢႆၵႆႇ ဢဝ်တၢႆမူ ၼႃႇ ဢဝ်တၢႆၵႆႇ ဢဝ်တၢႆမူ ဢဝ်တၢႆဝူဝ်း ႁေၵေႃႈ ႁဵတ်းၶဝ်ႈႁဵတ်းၽၵ်း ၸႃႇၵ လဵင်ႉလူမူၺ်းၸူၺ်း ႁဵတ်းၼႆၼေႃႈ။ ၵႃႈၼႆႉ မၼ်းၵေႃႈ မၼ်းၵျေႃႇၸႂ် မၼ်းၵျေႃႇၸႂ် မၼ်းၵေႃႈမိူဝ်းၵႂႃႇႁႅဝ်ႈၵေႃႈ ၶႃႈဢမ်ႇၵျေႃႇၸႂ်ၼႆႉ ႁဵတ်းသင်လႄႈ ၸဝ်ႈႁဝ်းဢမ်ႇၵျေႃႇၸႂ်လႄႈ သမ်ႉဝႃႈတေၵႂႃႇႁဵတ်းတၢင်းလူႇ သမ်ႉဝႃႈတေလူႇပၼ်ပေႃႈမႄႈၶႃႈ သမ်ႉလူဝ်ႇၵႂႃႇဢဝ်တၢႆၵႆႇ ဢဝ်တၢႆမူထႅင်ႈ ဢဝ်တၢႆဝူဝ်းထႅင်ႈ ၼႆႉၵေႃႈ ၶႃႈဢမ်ႇၵျေႃႇၸႂ်ၼႆဝႃႈ ဢမ်ႇၵျေႃႇၸႂ်။ ၵႃႈၼႆႉ ပေႃးၼၼ် ႁဝ်းၵႂႃႇထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉ ႁူႉၵူႈမဵဝ်း ၼႂ်းလေႃးၵၼႆႉ ၽြႃးပဵၼ်ၸဝ်ႈၼႆႉ ႁူႉလိူဝ်ပိူၼ်ႈၼႃႇ မိူင်းၽီ မိူင်းသၢင် မိူင်းငရၢႆး မိူင်းၵူၼ်းၼႆႉ ၽြႃးပဵၼ်ၸဝ်ႈႁူႉၵူႈမဵဝ်း ၵႂႃႇ ႁဝ်းၵႂႃႇထၢမ်ၽြႃးပဵၼ်ၸဝ်ႈ။ ၶုၼ်ႁေႃၶမ်းၵေႃႈဝႃႈ ၽြႃးပဵၼ်ၸဝ်ႈၼႆႉ ႁူႉႁႃႉၼႃႇ ႁူႉ ပေႃးၸဝ်ႈၵႂႃႇထၢမ်ၽြႃးပဵၼ်ၸဝ်ႈ ႁူႉၵူႈမဵဝ်း ၵႂႃႇသမ်ႉလိူဝ်ၵႂႃႇၼႆႉ ၵႂႃႇႁူပ်ႉၽြႃးပဵၼ်ၸဝ်ႈၼႆႉ ၼူၼ်ႉ ၼူၼ်ႉ ၽြႃးပဵၼ်ၸဝ်ႈမႃး ၽြႃးပဵၼ်ၸဝ်ႈၵႂႃႇမႃး ပုၼ်ႉၼႆႉ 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 ဝူၼ်ႉၼမ်ၸီႉၼႆဝႃႈ မၼ်းၼႅတ်ႈ ဢဝ်လူင်းမႃး ႁဵတ်းတင်းတပႄး ႁဵတ်းၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇဝႆႈၽြႃးပဵၼ်ၸဝ်ႈ ၵႂႃႇလၢတ်ႈၼႄလွင်ႈတၢင်းဝႃႈ ၽြႃးပဵၼ်ၸဝ်ႈၶႃႈ ၸိူင်ႉၼႆ ၸိူင်ႉၼႆ ၸိူင်ႉၼႆၶႃႈၼႆ။ ၽြႃးပဵၼ်ၸဝ်ႈၵေႃႈဝႃႈ ႁႂ်ႈၶုၼ်ႁေႃၶမ်းသပၢႆးၸႂ် ၵႂႃႇမႃးမေႃႈလိၼ်သွင်လုၵ်ႈ မေႃႈလိၼ် ၼႃႇ မေႃႈလိၼ်တႃႇလုၵ်ႈၼႆႉ ဢဝ်ၸိုၼ်းသႂ်ႇမႃးတဵမ်တဵမ်ၼႃႇ ဢဝ်ၸိုၼ်းသႂ်ႇမႃးတဵမ်တဵမ်။ မေႃႈလိၼ်တႃႇလုၵ်ႈၼႆႉ ဢဝ်ၼမ်ႉမၼ်းသႂ်ႇမႃးတဵမ်တဵမ်။ ၵႃႈၼႆႉ ၵူၼ်းသိုၵ်းၵေႃႈ ၼႅတ်ႈၵႂႃႇႁဵတ်းပၼ်ၵမ်းလဵဝ် မႃးယိုၼ်ႈပၼ်ၶုၼ်ႁေႃၶမ်း။ ၽြႃးပဵၼ်ၸဝ်ႈဝႃႈ ဢဝ်ၵႂႃႇတီႈၼမ်ႉ ဢဝ်ၵႂႃႇပွႆႇလူင်းတီႈၽင်ႇၼမ်ႉလူး။ ပေႃးဢဝ်ၵႂႃႇဝၢင်းလူင်းလႄႈ ဢၼ်ၼႆႉပဵၼ်ပေႃႈသူ ဢၼ်ၼႆႉပဵၼ်မႄႈသူ။ ၵႃႈၼႆႉ ၽြႃးပဵၼ်ၸဝ်ႈဝႃႈ ဢဝ်ၶွၼ်ႉပေႃႉတႅၵ်ႇတင်းသွင်မေႃႈ ဢဝ်ၶွၼ်ႉပေႃႉတႅၵ်ႇတင်းသွင်မေႃႈ မေႃႈလိၼ်ၼၼ်ႉ ပိူၼ်ႈၵေႃႈ ၽႅၼ်ႇလႅင်ပူၵ်းဝႆႉႁႂ်ႈပေႃႉတႅၵ်ႇ ဢၼ်ပဵၼ်ၼမ်ႉမၼ်းၵေႃႈၽူႈ ဢၼ်ပဵၼ်ၸိုၼ်းၵေႃႈ ၸူမ်လူင်းၵႂႃႇတႂ်ႈၼမ်ႉ ၼႃႇ။ ၽြႃးပဵၼ်ၸဝ်ႈဝႃႈၼၼ်ၼႃႇ ၵူၼ်းႁဝ်းၼႆႉ ပေႃးႁဵတ်းလွင်ႈမိူၵ်ႈ ပေႃးႁဵတ်းမိူၵ်ႈဝႆႉမိူင်းၵူၼ်းၵေႃႈ ပေႃးတၢႆၵေႃႈ ၺႃးလွင်ႈဢမ်ႇလီ ၼႃႇ။ ပေႃးၶႂ်ႈႁႂ်ႈလီၼႆ လူဝ်ႇႁဵတ်းတၢင်းလီဝႆႉ။ ၸၢတ်ႈႁဝ်းပဵၼ်ၵူၼ်းၼႆ ႁဵတ်းတၢင်းလီဝႆႉၵေႃႈ တၢင်းလီၵေႃႈတေၸွမ်းႁဝ်း။ တူၺ်းလူး ၼမ်ႉမၼ်းတွင်းၵႂႃႇပဵၼ်ၼမ်ႉလႆႈ မၼ်းၵေႃႈဝႃႈဢမ်ႇပဵၼ်ၶႃႈ။ ၸိုၼ်းဢၼ်ၼႂ်းမေႃႈၼၼ်ႉ တွင်းၸူမ် ၸူမ်ၶႃႈဢေႃႈ။ ႁႂ်ႈၸိုၼ်းၽူႈၶိုၼ်ႈမႃး ဢမ်ႇလႆႈႁႃႉ၊ ဢမ်ႇလႆႈ၊ မၼ်းၽိတ်းထမ်ႇမၸၢတ်ႈၶႃႈဢေႃႈ။ ၼမ်ႉမၼ်းၼႆႉ ႁႂ်ႈၸူမ်ၵေႃႈဢမ်ႇလႆႈ၊ ၸိုၼ်းၵေႃႈ ႁႂ်ႈၽူႈၶိုၼ်ႈမႃးၵေႃႈဢမ်ႇလႆႈ။ ပေႃးၸိူင်ႉၼႆ ႁေၶႃႈလႃႈ ၽြႃးၸဝ်ႈ၊ ၽြႃးၸဝ်ႈဝႃႈ ၼႆႉဢႃႈ ထမ်ႇမၸၢတ်ႈ၊ ထမ်ႇမၸၢတ်ႈ ၵူၼ်းႁဝ်းၵေႃႈ လူဝ်ႇႁဵတ်းတၢင်းလီ၊ ၸူဝ်ႈပႆႇတၢႆၼႆႉ ႁဵတ်းတၢင်းလီ။ ပေႃးႁဵတ်းတၢင်းလီၵေႃႈ တၢင်းလီၸွမ်းၸွႆႈ ၼႃႈ။ ပေႃးၶဝ်တၢႆၵေႃႈ ႁဝ်းတေၶႃႈဝူဝ်း ႁဝ်းတေဢဝ်တၢႆဝူဝ်း ဢဝ်တၢႆမူ ဢဝ်တၢႆၵႆႇႁေ လူႇတၢၼ်းပၼ်ထႅင်ႈၼႆ ဢမ်ႇလႆႈ။ ႁဝ်းၵႂႃႇဢဝ်ပိူၼ်ႈတၢႆထႅင်ႈၼႆ မၼ်းဢမ်ႇမႅၼ်ႈ။ ၵမ်းၼႆႉ ၶုၼ်ႁေႃၶမ်း ၸင်ႇယုၵ်ႉမိုဝ်းဝႆႈ။ ပေႃးၸိူင်ႉၼၼ် တေလႆႈႁဵတ်းႁိုဝ်ၶႃႈလႃႇ ႁႂ်ႈပေႃႈၶႃႈမႄႈၶႃႈၼႆႉ လႆႈႁွတ်ႈၵႂႃႇၼိပ်ႉပၢၼ်ႇၶျၢမ်းသႃႇ ႁွတ်ႈတီႈၵတ်းတီႈယဵၼ်ၼၼ်ႉ ႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈ ၸင်ႇဝႃႈ တႅမ်ႈလိၵ်ႈ လေႃးၵၽေႇဝူတ်ႈ သေလႄႈ လူႇတၢၼ်းပၼ်လႄႈ။ တႅမ်ႈလိၵ်ႈ လေႃးၵၽေႇဝူတ်ႈ သေလႄႈ လူႇတၢၼ်းပၼ်လႄႈ ၼႃႈ။ ပေႃးၵႂႃႇတႅမ်ႈလိၵ်ႈ လေႃးၵၽေႇဝူတ်ႈၼႆႉ လူႇတၢၼ်းပၼ်ၼႆႉ မၼ်းလႆႈၵျေႃႇၸႂ်ၵမ်းလဵဝ်၊ ပေႃႈမႄႈၵေႃႈ လႆႈၶိုၼ်ႈမိူဝ်းမိူင်းၼိပ်ႉပၢၼ်ႇၵမ်းလဵဝ်။ မီးသွင်တီႈၼႃႈ၊ တြႃးထႅင်ႈတီႈၼႆႉ သိုၵ်းပိုၼ်း လေႃးၵၽေႇဝူတ်ႈၼႆႉ ဢၼ်ၼၼ်ႉၼႆႉ ပေႃႈမႄႈတၢႆႁေၵေႃႈ ၵႂႃႇယူႇၼႂ်းပႃႇႁဵဝ်ႈ ဢွၵ်ႇၶူၼ်ၼႃႈ၊ တင်းၽူဝ်တင်းမေး ဢွၵ်ႇၶူၼ်မႃး။ ၵွပ်ႈပိူဝ်ႈဝႃႈ မိူဝ်ႈပဵၼ်ၵူၼ်းၼႆႉ ႁဵတ်းတၢင်းႁႃၵိၼ်ႁႃယမ်ႉ ဢမ်ႇလူႇဢမ်ႇတၢၼ်း၊ ၽိူဝ်ႇတၢႆၵႂႃႇၵေႃႈ ပဵၼ်ၽီပႃႇႁဵဝ်ႈ ဢွၵ်ႇၶူၼ်မႃး။ ပေႃးၽႂ်ၵႂႃႇၽႂ်မႃးၵေႃႈ ႁၼ်ဝႃႈ ပေႃႈၶဝ်မႄႈၶဝ်ၼႆႉ တၢႆႁေၵေႃႈ ဢွၵ်ႇၶူၼ်မႃးတင်းတူဝ်။ ၵမ်းၼႆႉသမ်ႉ သင်ႇႁႂ်ႈမိူဝ်းလၢတ်ႈလုၵ်ႈလၢင်း၊ လုၵ်ႈလၢင်းၵေႃႈ ဢမ်ႇယုမ်ႇ။ ၵမ်းၼႆႉ ၸင်ႇၵႂႃႇၶဝ်ႈၽၼ်ပိူၼ်ႈ၊ ၸင်ႇၵႂႃႇၶဝ်ႈၽၼ်ပိူၼ်ႈ ၵေႃႉမႃးလၢတ်ႈ လုၵ်ႈလၢင်းၵေႃႈ ဢမ်ႇယုမ်ႇ။ ၵမ်းၼႆႉ မၼ်းသမ်ႉ ပိူၼ်ႈသမ်ႉတၢႆႁေ ပိူၼ်ႈသမ်ႉၶိုၼ်ႈမိူဝ်းမိူင်းၽီ၊ တၢႆႁေ ၶိုၼ်ႈမိူဝ်းမိူင်းၽီ။ မၼ်းသမ်ႉထၢင်ႇဝႃႈ ပေႃးသူတၢႆယဝ်ႉ သူၵၢင်လႂ် ၶိုၼ်ႈမိူဝ်းမိူင်းၽီ ႁဝ်းလႆႈၶိုၼ်ႈၼိပ်ႉပၢၼ်ႇၼေႃႈ။ ဢေႃႈ။ ပေႃးၼၼ်ၼေႃႈ ပေႃးၶိုၼ်ႈမိူဝ်းမိူင်းၽီယဝ်ႉ လုၵ်ႉတီႈမိူင်းၽီႁေ မႃးမိူင်းၵူၼ်း တွင်ႈလႆႈ လႆႈဢိူဝ်ႈ။ ႁဵတ်းသင် သူပဵၼ်ၽီပႃႇႁဵဝ်ႈၼႆႉ ၵႂႃႇမိူင်းၵူၼ်းဢမ်ႇလႆႈႁႃႉ။ ဢမ်ႇလႆႈ၊ ၵႂႃႇၸူးၵူၼ်းဢမ်ႇလႆႈ။ ဢေႃႈ သမ်ႉၶႂ်ႈလၢတ်ႈထႅင်ႈဢႃႈ။ ဢိူဝ်ႈ ပေႃးၶိုၼ်ႈမိူဝ်းပဵၼ်ၶုၼ်ၽီဢႃႈ ၶိုၼ်ႈမိူဝ်းမိူင်းၵူၼ်းႁေ ၵႂႃႇၶဝ်ႈၽၼ်လုၵ်ႈႁဝ်း ၵႂႃႇလၢတ်ႈလုၵ်ႈႁဝ်း ႁႂ်ႈၶဝ်လူႇတၢၼ်းပၼ်ႁဝ်းလူး၊ ႁဝ်းၼႆႉ တၢႆႁေၵေႃႈ ၵူၼ်းၵေႃႈဢမ်ႇလႆႈပဵၼ် ၽီၵေႃႈဢမ်ႇလႆႈပဵၼ် ငရၢႆးၵေႃႈဢမ်ႇလႆႈတူၵ်း မိူင်းၼိပ်ႉပၢၼ်ႇၵေႃႈဢမ်ႇလႆႈၶိုၼ်ႈ ပဵၼ်ၽီယူႇတီႈၼႂ်းပႃႇႁဵဝ်ႈၼႆႉ။ ၵမ်းၼၼ်ႉ တႆးၵွင်ၸိူဝ်းႁူႉၸၵ်းၵေႃႈဝႃႈ ဢိူဝ်ႈ ႁဝ်းတေၶိုၼ်ႈမိူဝ်းမိူင်းၽီ၊ ပေႃးႁဝ်းလႆႈဢၶႂၢင်ႉ ႁဝ်းတေၵႂႃႇတီႈမိူင်းၵူၼ်း ႁဝ်းတေၵႂႃႇၶဝ်ႈၽၼ် ၵႂႃႇလၢတ်ႈပၼ်လုၵ်ႈလၢင်းသူၼႃႇ။ ၵမ်းၼႆႉ ၶဝ်ၸိူဝ်းႁဵတ်းတၢင်းလီလႄႈ ပေႃးတၢႆယဝ်ႉလႄႈ ပိူၼ်ႈၶိုၼ်ႈမိူင်းၼိပ်ႉပၢၼ်ႇ။ ၶဝ်ၵေႃႈႁွတ်ႈၼႂ်းမိူင်းၼိပ်ႉပၢၼ်ႇၼႃႇ ၼႆ ၶဝ်သမ်ႉၶုၵ်းၸႂ်လႆႈၵႂၢမ်းသင်ႇ ဢၼ်ပိူၼ်ႈသင်ႇမႃး။ ၶဝ်ၵေႃႈယွၼ်းဢၶႂၢင်ႉဝႃႈ ႁဝ်းတေလူင်းမိူင်းၵူၼ်း။ ၵေႃႉၼႆႉၼႆႉ တၢႆယဝ်ႉ ဢမ်ႇလႆႈၵိူတ်ႇ၊ ၵိူတ်ႇၵေႃႈဢမ်ႇလႆႈၵိူတ်ႇ၊ မိူင်းၼိပ်ႉပၢၼ်ႇၵေႃႈဢမ်ႇလႆႈၶိုၼ်ႈ၊ မိူင်းၽီၵေႃႈဢမ်ႇလႆႈၵႂႃႇ၊ မိူင်းငရၢႆးၵေႃႈဢမ်ႇလႆႈၵႂႃႇ၊ ပဵၼ်ၽီဝႆႉၼႂ်းပႃႇႁဵဝ်ႈ။ ႁဝ်းတေယွၼ်းဢၶႂၢင်ႉ မိူဝ်းလၢတ်ႈလုၵ်ႈလၢင်းလၢင်းႁႂ်ႈၵွၼ်ႇ။ ပိူၼ်ႈၵေႃႈဝႃႈ ဢိူဝ်ႈ မိူဝ်းလၢတ်ႈ။ ၵမ်းၼႆႉ မိူဝ်းလၢတ်ႈ ဢိူဝ်ႈ ပေႃႈမႄႈသူၼႆႉ တၢႆယဝ်ႉ မိူင်းငရၢႆးၵေႃႈဢမ်ႇလႆႈလူင်း၊ မိူင်းၽီၵေႃႈဢမ်ႇလႆႈၶိုၼ်ႈ၊ ၼိပ်ႉပၢၼ်ႇၵေႃႈဢမ်ႇလႆႈၵႂႃႇ၊ မိူင်းၵူၼ်းၵေႃႈဢမ်ႇလႆႈတႄႇ၊ ပဵၼ်ၽီမီးၼႂ်းပႃႇႁဵဝ်ႈ ဢွၵ်ႇၶူၼ်ယၢဝ်းယၢဝ်း ႁႂ်ႈမီးပဵၼ်တူဝ်ဢွၵ်ႇၶူၼ်မႃး။ ဢိူဝ်ႈ ၼႃႇ လုၵ်ႈလၢင်းသမ်ႉဝႃႈ ဢိူဝ်ႈ ႁဝ်းၵေႃႈၵႆႉၼွၼ်းၽၼ်ၼႃႇ၊ ဢိူဝ်ႈ တႄႇႁဝ်းဢမ်ႇယုမ်ႇ။ ဢိူဝ်ႈ ၸိူဝ်းၼၼ်ႉၼႃႇ သင်ႇႁဝ်းမႃး ႁႂ်ႈသူၵႂႃႇဢဝ်လိၵ်ႈလေႃးၵၽေႇဝူတ်ႈၼႆႉ လူႇတၢၼ်းပၼ်ပေႃႈသူမႄႈသူ။ ဢိူဝ်ႈ လူႇတၢၼ်းႁေၵေႃႈ ယၢတ်ႇၼမ်ႉႁေၼႃႇ။ ပေႃးၸိူင်ႉၼၼ်ၼႆ ပေႃႈမႄႈသူတေလႆႈၶိုၼ်ႈမိူင်းၼိပ်ႉပၢၼ်ႇ မိူၼ်ၸိူင်ႉႁဝ်းၼႆႉ။ ဢိူဝ်ႈ ၼႃႇ ၵမ်းၼႆႉ ပေႃးၵႂႃႇယူႇမိူင်းၼိပ်ႉပၢၼ်ႇၼႆႉ ၶူဝ်းၼႆႉ ပဵၼ်ၵႅဝ်ႈ ပဵၼ်သႅင် ပဵၼ်ငိုၼ်း ပဵၼ်ၶမ်း ႁၢင်ႈလီၼႃႇဝႃႈ ၶူဝ်းၼႆႉ။ ပေႃးၵႂႃႇႁွတ်ႈမိူင်းၼိပ်ႉပၢၼ်ႇၼႆႉ ၶူဝ်းလဵင်းၼႆႉ မၼ်းပေႃႇမႃး ပေႃႇမႃး လူဝ်ႇႁၢင်ႈၵွင်ပေႃႇမႃးလႆႈၼုင်ႈ၊ ၶႂ်ႈၵိၼ်ႁၢင်ႈၵွင်ပေႃႇမႃးလႆႈၵိၼ်ဢိမ်ႇ။ ၸိတ်းၸိမ်ႇၶျၢမ်းသႃႇၼႆႉ တဵမ်ထူၼ်ႈၼႃႇ တီႈမိူင်းၼိပ်ႉပၢၼ်ႇ။ ၵမ်းၼႆႉ ၶဝ်ၸင်ႇဝႃႈ ဢိူဝ်ႈ ၼႆႉၼႃႇ ပေႃးသူလူႇတၢၼ်းလိၵ်ႈ လေႃးၵၽေႇဝူတ်ႈ ပၼ်ပေႃႈသူမႄႈသူလႆႈ ႁဝ်းတေလႆႈယူႇၸွမ်းၵၼ် တီႈမိူင်းၼိပ်ႉပၢၼ်ႇ။ တၢင်းၵိၼ်မီးၵူႈမဵဝ်း၊ တၢင်းၼုင်ႈၶႅမ်ႉၼႃႇ၊ ၶူဝ်းၼုင်ႈၶူဝ်းဝႆ ပဵၼ်ငိုၼ်းပဵၼ်ၶမ်း ပဵၼ်ၵႅဝ်ႈပဵၼ်သႅင်လၢႆလၢႆ။ မိူင်းၼိပ်ႉပၢၼ်ႇၼႆႉ ၵျေႃႇၼႃႇ တွင်ႈပွင်ႇၸႂ်ၼႆႉ ႁဝ်းမႃးလၢတ်ႈၼႆႉၼႆႉ ပွင်ႇၸႂ်ၵေႃႈ ႁဝ်းတေၼႅတ်ႈႁႃလိၵ်ႈ လေႃးၵၽေႇဝူတ်ႈ ႁႂ်ႈပိူၼ်ႈတႅမ်ႈ ႁႂ်ႈလူႇတၢၼ်းပၼ် ပေႃးၼႆၵေႃႈ ၵူၼ်းမိူင်းၵူႈပွၵ်ႈ ပိူၼ်ႈတႅမ်ႈ။ ပိူၼ်ႈၵေႃႈ ၵႂႃႇၸၢင်ႈၸရေးၶဝ် တႅမ်ႈပၼ်လိၵ်ႈ လေႃးၵၽေႇဝူတ်ႈ တေလူႇတၢၼ်းပၼ် ပေႃႈၸွင်မႄႈၸွင်ၶႃႈ။ ဢိူဝ်ႈ ပေႃးၶဝ်လႆႈလူႇလႆႈတၢၼ်းၼႃႇ ၼႆၶဝ် ပိူၼ်ႈယၢတ်ႇၼမ်ႉပၼ်ႁေ ၶဝ်ၵေႃႈလႆႈၸၢမ်ႇၸေးၸိမ်ႇ ၶိုၼ်ႈမိူဝ်းမိူင်းၼိပ်ႉပၢၼ်ႇ။ ၽိူဝ်ႇၶဝ်ၶိုၼ်ႈမိူဝ်းမိူင်းၼိပ်ႉပၢၼ်ႇၼႆႉ ၶဝ်ၵျေႃႇၼႃႇ ၶူဝ်းၵေႃႈလႆႈၼုင်ႈ ၶူဝ်းငိုၼ်းၶူဝ်းၶမ်း ၶူဝ်းၵႅဝ်ႈၶူဝ်းသႅင် တၢင်းၵိၼ်တၢင်းယမ်ႉၵေႃႈ ပျေႉၸုင်ႇတဵမ်ထူၼ်ႈ တၢင်းၵျေႃႇသိူဝ်းၼႆႉ ၵျေႃႇၼႃႇ ပိူၼ်ႈႁွင်ႉမိူင်းၽီမိူင်းၼိပ်ႉပၢၼ်ႇၼႃႇ။ ၵမ်းၼႆႉၸင်ႇဝႃႈ ႁဝ်းၵေႃႈလႆႈပူၼ်ႉယူႇဝႃႈ မီးထႅင်ႈယူႇ ဢၼ်ပိူၼ်ႈလႆႈတုၵ်ႉၶၸိူင်ႉႁဝ်းၼၼ်ႉ ယူႇမီးထႅင်ႈယူႇ ဢၼ်ႁဝ်းဢမ်ႇႁူႉ။ ၵမ်းၼႆႉ ႁဝ်းပႆႇလႆႈပဵၼ်ၶုၼ်မိူင်းၼိပ်ႉပၢၼ်ႇၼေႃႈ၊ ႁဝ်းလႆႈၶူဝ်းငိုၼ်းၶူဝ်းၶမ်း ၶူဝ်းၵႅဝ်ႈၶူဝ်းသႅင် ႁဝ်းၵေႃႈလႆႈသႂ်ႇလႆႈတိုဝ်း လႆႈၼုင်ႈလႆႈ ၶူဝ်းငိုၼ်းၶူဝ်းၶမ်း ၶူဝ်းၵႅဝ်ႈၶူဝ်းသႅင် ၶႅမ်ႉၼႃႇ၊ တၢင်းၵိၼ်ၵေႃႈလႆႈၵိၼ်ဢိမ်ႇၵိၼ်တဵမ်၊ ၼိူဝ်ႉၼင်ႁဝ်းၵေႃႈႁၢင်ႈလီ၊ ၵႂႃႇလႂ်ၵေႃႈသၢၼ်ႇလႆႈဝိၼ်လႆႈ၊ ႁဝ်းတေလူင်းမိူဝ်းၸႂ်းလုၵ်ႈႁဝ်းၸင်ႇလႆႈ။ ပိူၼ်ႈၵေႃႈဝႃႈ လႆႈဢိူဝ်ႈ၊ ပေႃးမိူဝ်းၸႂ်းၵေႃႈ လၢတ်ႈတေႃႇလီလီၼႃႇၼႆ။ ဢိူဝ်ႈ ႁဝ်းတေလၢတ်ႈတေႃႇလီလီဢိူဝ်ႈ၊ ႁဝ်းတေႁႂ်ႈပိူၼ်ႈလူႇပိူၼ်ႈတၢၼ်း လိၵ်ႈလေႃးၵၽေႇဝူတ်ႈၼႆႉ လူႇၵူႈၵေႃႉ၊ ပႆႇတၢႆႁႂ်ႈလူႇဝႆႉ ၵူဝ်လႆႈတုၵ်ႉၶၼႆဝႃႈ။ ပႆႇတၢႆၵေႃႈ လႆႈလူႇဝႆႉၵူႈၵေႃႉ လိၵ်ႈလေႃးၵၽေႇဝူတ်ႈၼႆႉ။ ပေႃးတၢႆမႃးၼႆ ယႃႇႁႂ်ႈလႆႈၶၢမ်ႇဝူတ်ႈ၊ ပေႃးတၢႆမႃးၵေႃႈ ႁႂ်ႈလႆႈၶိုၼ်ႈၼိပ်ႉပၢၼ်ႇၵမ်းလဵဝ်။ ႁဝ်းတေလူႇၵူႈၵေႃႉ ႁဝ်းတေႁႂ်ႈၶဝ်လူႇၵူႈၵေႃႉၼႆ ႁဝ်းတေလူင်းလၢတ်ႈမိူင်းၵူၼ်း။ ၵမ်းၼႆႉ ၶႃသွင်ၵေႃႉၽူဝ်မေးၵေႃႈ ၶိုၼ်းလူင်းမႃးမိူင်းၵူၼ်း။ ၵူၼ်းဝၢၼ်ႈၵူၼ်းၼႃး ႁၼ်ၶဝ်ဢႃႈ ဢိူဝ်ႈ ၼႆဝႃႈ သူတၢႆယဝ်ႉလႃႈ။ ၵမ်းၼႆႉ သူမီးၶူဝ်းမႂ်ႇလဵင်ႉမႂ်ႇၼုင်ႈ ပေႃးပဵၼ်ငိုၼ်းပဵၼ်ၶမ်း ပဵၼ်ၵႅဝ်ႈပဵၼ်သႅင်ဢႃႈ သိုင်ႈ သူၵႂႃႇႁဵတ်းႁၢင်ႈ လႆႈငိုၼ်းလႆႈၶမ်း လႆႈၶူဝ်းလဵင်းလီ ၶႅမ်ႉပဵၼ်ၼႆ ႁၢင်ႈသူၵေႃႈႁၢင်ႈလီ တိၼ်သူၵေႃႈ ပေႃးၶွင်သွင်ႁွင် ပႆပေႃးဢမ်ႇၵူဝ်လိၼ် တူဝ်သူၵေႃႈႁၢင်ႈလီ ပေႃးတၼ်းၶုၼ်ၽီမိူင်းၼိပ်ႉပၢၼ်ႇလႃႈၼႆ။ ၶဝ်ၵေႃႈဝႃႈ ႁဝ်းပဵၼ်ၶုၼ်ၽီမိူင်းၼိပ်ႉပၢၼ်ႇဢိူဝ်ႈ၊ ႁဝ်းပဵၼ်ၽီဢိူဝ်ႈ၊ ႁဝ်းဢမ်ႇၸႂ်ႈၵူၼ်း ႁဝ်းတၢႆယဝ်ႉဝႃႈ။ ႁႅင်းသူမႃးလႄႇမိူင်းၵူၼ်းၼႃႇၼႆ။ ဢိူဝ်ႈ ႁဝ်းတေၶႂ်ႈမႃးပျႃးၼႆဢိူဝ်ႈ၊ ပျႃးၼႆၸိူင်ႉႁိုဝ်ၼႆ။ ဢိူဝ်ႈ ၼႃႇ ပေႃးၽႂ်လႆႈလူႇလိၵ်ႈလေႃးၵၽေႇဝူတ်ႈၼႆ ဢၵျူဝ်းလႆႈပဵၼ်ၸိူင်ႉၼႆဢိူဝ်ႈ။ မိူဝ်ႈၵူႈပွၵ်ႈၼႆႉ ႁဝ်းဢမ်ႇလႆႈလူႇလိၵ်ႈလေႃးၵၽေႇဝူတ်ႈ တၢႆၵႂႃႇႁႂ်ႈၵႂႃႇပဵၼ်ၽီ ပိၵ်ႉတူပိၵ်ႉတႃ ၽီပႃႇႁဵဝ်ႈ ဢွၵ်ႇၶူၼ်ယၢဝ်းဢိူဝ်ႈၼႆ။ ဢေႃႈ ဝၼ်းၼၼ်ႉၼႄႇ ဢိူဝ်ႈ ႁဝ်းဝၼ်းၼၼ်ႉၼေႃႈ ႁဝ်းမႃးယွၼ်း ႁဝ်းယွၼ်းဢၶႂၢင်ႉမိူင်းၼိပ်ႉပၢၼ်ႇ ႁႂ်ႈမႃးလၢတ်ႈၵူၼ်း ႁႂ်ႈၵူၼ်းလူႇတၢၼ်းလိၵ်ႈထမ်းတြႃးၼမ်ၼမ်ၼႆဢိူဝ်ႈၼႆ ဝႃႈၸိူင်ႉၼၼ်။ ၸွမ်းဝႃႈ တီႈဢၼ်မႃးဢုပ်ႇမႃးလၢတ်ႈႁဝ်း ပေႃးၼၼ်ၵေႃႈ ႁဝ်းလႆႈၽွမ်ႉၵၼ် လူႇၵၼ်တၢၼ်း လိၵ်ႈထမ်းတြႃးၸဝ်ႈ။ လိၵ်ႈထမ်းတြႃးၸဝ်ႈၼႆႉ ပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ ၶႃႈဝႃႈ။ ပေႃးၸိူင်ႉၼၼ် ပေႃးသူပွင်ႇၸႂ်ႁဝ်းၵႂႃႇၼႃႇ ႁဝ်းမိူဝ်းၼႃႇ ၼႆၶိုၼ်းႁၢႆဝႅပ်ႇ ဝိၼ်ၶိုၼ်ႈမိူဝ်းမိူင်းၼိၵ်ႈပၢၼ်ႇ။ ပေႃးယူႇယိူမ်ႈၵႂႃႇလၢတ်ႈထႅင်ႈဝၢၼ်ႈ ပေႃးယူႇယိူမ်ႈၵႂႃႇလၢတ်ႈထႅင်ႈမိူင်း ဢၼ်တီႈၶဝ်ယၢမ်ႈၵႂႃႇယၢမ်ႈႁွတ်ႈ ၶဝ်ၵႂႃႇလၢတ်ႈၵႂႃႇၵူႈတီႈ ပိူၼ်ႈၵေႃႈဢမ်ႇလႆႈႁၼ်ၼမ်။ ၵူၼ်းဝၢၼ်ႈၵူၼ်းမိူင်းၶဝ် ဢုပ်ႇၵၼ်လၢတ်ႈၵၼ် ၵူၼ်းသိုပ်ႇၵူၼ်း ဝၢၼ်ႈသိုပ်ႇဝၢၼ်ႈ ႁဵတ်းၼႆ သိုပ်ႇတၢမ်လမ်းၵႂႃႇ ၸင်ႇဝႃႈပဵၼ်ထုင်းၸၢမ်ႇမႃး လိၵ်ႈလေႃးၵၽေႇဝတ်ႉ ပၼ်လူႇမႃးတႄႇမိူဝ်ႈၼၼ်ႉ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈမႃးထိုင်တေႃႈလဵဝ်။ ၵမ်းၼႆႉ လိၵ်ႈတြႃး ပုၵ်ႉလိၵ်ႈတြႃးၼႆႉ တႅၼ်းၽြႃးပဵၼ်ၸဝ်ႈလႆႈတႄႉႁႃႉၼႆ လႆႈတႄႉဢေႃႈ။ ဢၼ်ၼႆႉ သတ်ႉတၵ သၢၵ်ႈသေႇလၵ်းထၢၼ်ၼႃႇ လုင်းသြႃႇမိူင်းလီ တေလၢတ်ႈၼႄသူၸဝ်ႈ ၵမ်းၼႃႇ ၵမ်းဢွၼ် ၵိၼ်ၼမ်ႉႁႂ်ႈၵွၵ်း။ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈၸမ်ၶဝ်ႈဝႃႇၼၼ်ႉ ၸဝ်ႈယႃႇႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူဝ်းလၢႆး တႃႇတေႁဵတ်းၵၢၼ်ၽႄႈတိူင်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်းတီႈၼႂ်းထိူၼ်ႇလူင် ႁိမဝတ်ႉတၼ်ႇယဝ်ႉ။ ၸဝ်ႈယႃႇႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၶဝ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်းၸႂ်ၵူၼ်းမႆႉယႂ်ႇမႆႉလူင်သေ ၸူးၵၼ်ၽႄႈတိူင်း ၵၼ်တေႃႇၶႃႈ ၵၼ်တေႃႇၶႃႈ ၵၼ်တေႃႇၶႃႈၼေႃႈ။ တြႃးၼႆႉ တႅၼ်းတူဝ်ၽြႃးပဵၼ်ၸဝ်ႈ ပေႃးၽႂ်ၶႂ်ႈႁူႉၼႆၼႃႇ တူၺ်းၼင်ဢၢႆႈလိင်းဢႃႉ တူၺ်းၼင်ဢၢႆႈလိင်း ၼင်ဢလွင်းၶုၼ်ႁွင် ဢၼ်ဝႃႈၼၼ်ႉ ၼင်ဢလွင်းၶုၼ်ႁွင် ၼင်ဢၢႆႈလိင်း ပေႃးၽႂ်တူၺ်းၼင်ဢၢႆႈလိင်းၼႆႉ ဢလွင်းၶုၼ်ႁွင်ၼႆႉ ပဵၼ်ရႁၢၼ်းပႃးၼိုင်ႈ လုၵ်ႉဢွၵ်ႇတီႈမိူင်းတႆးႁဝ်းၼႆႉၵႃႈ ၵူႈပွၵ်ႈၼႆႉ တႆးႁဝ်းၼႆႉ ယူႇတၢင်းမိူင်းၶႄႇမၼ်း ၶုၼ်ႁွင်ၼႆႉ ပဵၼ်တႆးၼႆႉ ပိူၼ်ႈဝႃႈ မၼ်းၵႂႃႇပၢင်းလိၵ်ႈ ပိတၵတ်ႈသၢမ်ၵွင်မႃး ႁႂ်ႈမႃးပိုၼ်ၽႄႈ ၼႂ်းမိူင်း ၼႂ်းဝၢၼ်ႈၼႂ်းမိူင်းၼႆဝႃႈ။ မိူဝ်ႈၶုၼ်ႁွင်ၵႂႃႇၼၼ်ႉ ႁဵတ်းသင်လႄႈ လႆႈႁူပ်ႉၽြႃးပဵၼ်ၸဝ်ႈၼႃႇ ၵႂၢမ်းတွပ်ႇ မိူဝ်ႈၶုၼ်ႁွင်ၵႂႃႇပၢင်းလိၵ်ႈၼၼ်ႉ ႁဵတ်းသင်လႄႈ လႆႈႁူပ်ႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ သူႇလဵဝ်ၵၼ်ၼႃႇ တင်းဢၼ်ႁဝ်းၵူဝ်းၵႆႇၼႆႉ တင်းဢၼ်ၽြႃးဢၼ်ၶႄႇၶဝ်ႁွင်ႉယူႇလေးၼၼ်ႉ ပႃးလဵဝ်ၵၼ် ယူႇလေးၼႃႇ ယူႇလေး ဢမ်ႇၸႂ်ႈယူႇလေးႁႃႉ ၸႂ်ႈမႂ်ႇ ဝူၼ်ႉၵွၼ်ႇ ၵၼ်ႇတေႃးၶႃႈ ယူႇလၢႆး ယူႇလၢႆးၼႃႇ ယူႇလၢႆး ယူႇလၢႆး ဢၼ်တီႈလိင်း ၵႂႃႇယဵဝ်ႈႁႂ်ႈၼႂ်းၽႃႇမိုဝ်းႁေၵေႃႈ တႅမ်ႈလိၵ်ႈဝႆႉတီႈၼိဝ်ႉမိုဝ်းၼႃႇ။ ၵႃႈၼႆႉ ႁႂ်ႈမၼ်းၶိုၼ်းပၼ်တၢမ်ႇလိင်း ဢဝ်လိင်းၼႆႉ သႂ်ႇဝႆႉတီႈလွႆ 500 ပီၼႃႇ။ ၽြႃးပဵၼ်ၸဝ်ႈတႄႉတႄႉၼႆႉ ဢဝ်ၼိၵ်ႈပၢၼ်ႇၼႃႇ။ ႁဵတ်းသင်လႄႈ သမ်ႉတိုၵ်ႉလႆႈမီးၽြႃးပဵၼ်ၸဝ်ႈ မိူဝ်ႈပၢၼ်ၶုၼ်ႁွင် ဢၼ်ဝႃႈၼၼ်ႉ ၼႆႉပဵၼ်ၵႂၢမ်းတွပ်ႇမၼ်း။ ၵေႃႈဝႃႈ ပေႃးၽႂ်ႁၼ်တြႃး ၵေႃႈႁၼ်ၽြႃးပဵၼ်ၸဝ်ႈ၊ ပေႃးၽႂ်ႁူႉၸၵ်းတြႃး ၵေႃႈမိူၼ်တင်းလႆႈထူပ်းၽြႃးပဵၼ်ၸဝ်ႈ။ ၵႂၢမ်းထၢမ်တင်းၵႂၢမ်းတွပ်ႇ မၼ်းပဵၼ်ၶေႃႈၼႆႉၶႃႈ။ ႁဵတ်းသင်လႄႈ ၶုၼ်ႁွင်ယင်းလႆႈၵႂႃႇဝႆႈၽြႃးပဵၼ်ၸဝ်ႈယူႇလႃႇၼႆ၊ ၽြႃးပဵၼ်ၸဝ်ႈ ပေႃးဢဝ်ၼိပ်ႉပၢၼ်ႇႁိုင်ၼႃႇၼႆ။ ၵေႃႈ ဢၼ်ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ပေႃးၶႂ်ႈႁၼ်ၽြႃးပဵၼ်ၸဝ်ႈ ႁႂ်ႈႁူႉၸၵ်းတြႃး။ ပေႃးၵေႃႉလႂ်ႁူႉၸၵ်းတြႃး ပွင်ႇဝႃႈၼၼ်ႉၼႃႇ လႆႈႁၼ်ၽြႃးပဵၼ်ၸဝ်ႈ လႆႈႁူပ်ႉၽြႃးပဵၼ်ၸဝ်ႈယဝ်ႉ ၼႆၶႃႈ ၵႂၢမ်းတွပ်ႇ။ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇ တႄႉဝႃႈ ဢၼ်ၶုၼ်ႁွင်ႇၵႂႃႇသမ်ႉလႆႈဝႆႈၼၼ်ႉ ၵွပ်ႈပိူဝ်ႈဝႃႈ တြႃးၼၼ်ႉၼၼ်ႉ တြႃးပဵၼ်တူဝ်တႅၼ်းၽြႃးပဵၼ်ၸဝ်ႈၼႃႇ၊ တြႃးပဵၼ်တူဝ်တႅၼ်းၽြႃးပဵၼ်ၸဝ်ႈ။ ယင်းမီးလွင်ႈ ၵႂၢမ်းထႅင်ႈၶေႃႈဝႃႈ ၼႃႇ ၵႂၢမ်းထႅင်ႈၶေႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ ထၢမ်ၶုၼ်သိၵျႃးဝႃႈ၊ ထၢမ်ၶုၼ်သိၵျႃး၊ ၶုၼ်သိၵျႃး ႁဝ်းၸဝ်ႈပဵၼ်ၽြႃးပဵၼ်ၸဝ်ႈယဝ်ႉ၊ မျၢတ်ႈလိူဝ်ပိူၼ်ႈ ၼိူဝ်ၽီသၢင်တင်းသဵင်ႈဢႃႈ။ ၵမ်းၼႆႉ ႁဝ်းသမ်ႉတေလႆႈဝႆႈၽႂ်လႂ်လႃႇ။ ၶုၼ်သိၵျႃးၸင်ႇဝႃႈ ၸဝ်ႈၽြႃးပဵၼ်ၸဝ်ႈႁဝ်း ၶိုၼ်းဝႆႈတြႃးထမ်းၸဝ်ႈၶႃႈဢေႃႈ ၼႆဝႃႈ။ မိူဝ်ႈၸဝ်ႈႁဝ်းပႆႇမႃးပိုၼ်ၽႄႈၼၼ်ႉ တြႃးထမ်းၸဝ်ႈၼႆႉ မၼ်းမီးယူႇဝႆႉၼႂ်းသၽႃႇဝ မိူင်းလေႃးၵၶူင်းၵၢင်ၼႆႉၶႃႈယဝ်ႉ။ ၸဝ်ႈၽြႃးပဵၼ်ၸဝ်ႈၶႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၽူႈမႃးယုၵ်ႉဢဝ် ႁေႃးၼႄ ဝေႇၼေယျ ၽီသၢင်သတ်းၵူၼ်း ႁႂ်ႈလႆႈႁူႉၸၵ်းတြႃးၼၼ်ႉၶႃႈဢေႃႈ။ ၼၼ်ႉ ၽြႃးပဵၼ်ၸဝ်ႈႁဝ်း ထုၵ်ႇလီၵိုင်ႇဝႆႈ ပႆႇထုၵ်ႇၶိုၼ်းဝႆႈတြႃးၶႃႈဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈၼႆႉ ၶိုၼ်းဝႆႈတြႃးၽြႃးပဵၼ်ၸဝ်ႈ။ ယဝ်ႉ ၸဝ်ႈသြႃႇႁဝ်းၶႃႈ မိူဝ်ႈႁဝ်းၵႂႃႇပဵၼ်ၸဝ်ႈသၢင်ႇတီႈၵျွင်း ၸဝ်ႈသြႃႇႁဝ်း မိူဝ်ႈႁဝ်းယူႇၵျွင်း ႁဝ်းပဵၼ်ၸဝ်ႈသၢင်ႇသွၼ်လိၵ်ႈၼေႃႈ မိူဝ်ႈၼၼ်ႉၼေႃႈ ႁဝ်းပဵၼ်ၸဝ်ႈသၢင်ႇသွၼ်လိၵ်ႈ။ ပေႃးဝႃႈပပ်ႉလိၵ်ႈႁဝ်းၼႆႉ ႁဝ်းဢဝ်ဝၢင်းတီႈၼင်ႈႁဝ်း ၸႅၵ်ႇၼႃႇ မၢင်ပွၵ်ႈႁဝ်းၵေႃႈလပ်းၵႂႃႇ ၼွၼ်းလပ်းၵႂႃႇ။ ပေႃးႁဝ်းၼွၼ်းလပ်းၵႂႃႇ ႁဝ်းဢဝ်ႁဵတ်းမွၼ်ႁူဝ်ၼႃႇ ဢဝ်ႁဵတ်းမွၼ်ႁူဝ်။ ၵမ်းၼႆႉႁမ်ႉ ပေႃးမုၼ်ၸၢင်းၶဝ် ၶဝ်ႇႁိင်ႇ ၵရိင်း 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 ၵရိင်းၼႆႉ ႁဝ်းသမ်ႉတူၵ်းၸႂ်ၶႃႈ။ ၸဝ်ႈသၢင်ႇၼႆႉ ၽွမ်ႉၵၼ်တူၵ်းၸႂ် လႅၼ်ႈၵႂႃႇႁင်းၽႂ်မၼ်းၼႃႇ ၵႂႃႇလုင်ႇသင်ႇၵၢၼ်းၶႃႈ ၵႂႃႇလုင်ႇသင်ႇၵၢၼ်း ၶႅမ်ႉၶႅမ်ႉႁေ ပုၼ်ႈတႃႇၵႂႃႇၶဝ်ႈထႅဝ်ၶႃႈၼေႃႈ။ ႁေၵေႃႈ မိူဝ်ႈႁဝ်းၶႃႈလုၵ်ႉလႅၼ်ႈၼၼ်ႉၼႃႇ ပပ်ႉလိၵ်ႈႁဝ်းၶႃႈၼႆႉ ႁဝ်းၶႃႈဢမ်ႇတၼ်းၵဵပ်းၶႃႈၼႃႇ ႁဝ်းၶႃႈဝၢင်းဝႆႉ တီႈၼင်ႈၽႂ်တီႈၼင်ႈမၼ်းၶႃႈ ပပ်ႉလိၵ်ႈႁဝ်းၶႃႈၼၼ်ႉ။ ၵမ်းၼႆႉ ၸဝ်ႈသြႃႇႁဝ်းၼႆႉ ႁဵတ်းႁိုဝ်ၼႆၼႆႉ ၸဝ်ႈသြႃႇလူင်ႁဝ်းၼႆႉၼႃႇ မၼ်းၸဝ်ႈပႆမႃးလွႆးလွႆး ပႆမႃးႁေ မႃးၵဵပ်းဢဝ်ပပ်ႉၸဝ်ႈသၢင်ႇ ပပ်ႉလိၵ်ႈႁဝ်း ၵမ်တႅမ်ႈႁဝ်း ၸေႈႁဝ်းၼၼ်ႉ ၵဵပ်းဢဝ်ၵမ်းပပ်ႉ ၵမ်းပပ်ႉ ႁေ ဢဝ်ၶိုၼ်ႈဝႆႉတီႈၼိူဝ် မၼ်းမီးႁၢၼ်ႉသုင်သုင်ပူၼ်ႉႁူဝ်ၼႃႇၶႃႈ။ ဢဝ်ဝႆႉႁင်းၽႂ်ႁင်းမၼ်း ၸဝ်ႈလႂ်ၸဝ်ႈၼၼ်ႉ ၸဝ်ႈလႂ်ၸဝ်ႈၼၼ်ႉ ၸဝ်ႈလႂ်ၸဝ်ႈၼၼ်ႉၶႃႈ။ ၸဝ်ႈသြႃႇႁဝ်းၼႆႉ မုၼ်ၸဝ်ႈလူင်ၼႆႉၼႃႇ မႃးၵဵပ်းဢဝ်ပပ်ႉၸဝ်ႈသၢင်ႇၼႆႉ ပပ်ႉဢၼ်တႅမ်ႈၵေႃႈယဝ်ႉ ပပ်ႉဢၼ်ဢၢၼ်ႇၵေႃႈယဝ်ႉ ပပ်ႉဢၼ်ၸႅၵ်ႇၵေႃႈယဝ်ႉ ဢဝ်ဝႆႉသုင်သုင်ပူၼ်ႉႁူဝ်ၼႃႇ ဝႆႉတီႈၽႂ်တီႈမၼ်း ပဵၼ်ဢႅမ်ႈ ပဵၼ်ဢႅမ်ႈၶႃႈၵႃႈ။ ၸဝ်ႈသြႃႇၼႆႉ ၵႆႉမႃးႁဵတ်းၼႆ ၵူႈဝၼ်းၵူႈဝၼ်း။ ၵမ်းၼႆႉ မႅၼ်ႈဝၼ်းၸဝ်ႈသြႃႇမႃးပၼ်သၽေႃးတြႃး ၸဝ်ႈသြႃႇလၢတ်ႈဝႃႈၸိူင်ႉႁိုဝ်ၼႆ ၸဝ်ႈသြႃႇဝႃႈ ၸဝ်ႈသၢင်ႇဢွၼ်ႇႁဝ်းၶဝ် ပပ်ႉလိၵ်ႈၼၼ်ႉ ၸဝ်ႈၶဝ်ဢဝ်ဝႆႉသုင်သုင် ပေႃးတေၵႂႃႇလႂ်ၵေႃႈ ဢဝ်ပပ်ႉဝႆႉသုင်သုင် ယႃႇပေယဵပ်ႇ ယႃႇပေၶၢမ်ႈ ပပ်ႉလိၵ်ႈ ဢၼ်သူၸဝ်ႈႁႃ ဢၼ်ပပ်ႉလိၵ်ႈ ဢၼ်သူၸဝ်ႈႁဵၼ်းၼၼ်ႉၼႃႇ။ ပေႃးဝႃႈသူၸဝ်ႈ ပပ်ႉလိၵ်ႈဢၼ်သူၸဝ်ႈဢၢၼ်ႇၼၼ်ႉ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ ၼႆဝႃႈ။ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ။ ယႃႇပေယဵပ်ႇ ယႃႇပေၶၢမ်ႈလႃးလႃး။ ပေႃးၸဝ်ႈႁဝ်းၶဝ်တေၵႂႃႇလႂ်ၵေႃႈ ဢဝ်ပပ်ႉဝႆႉသုင်သုင်ႁေ ၸင်ႇၵွႆႈၵႂႃႇၼႃႇ။ ၵမ်းၼႆႉ တွင်းဝႆႉၵၼ်ၵူႈပႃး တွင်းဝႆႉပၼ်ၵူႈၸဝ်ႈၼႆႉ ၸဝ်ႈသြႃႇလူင်မႃးပၼ်ဢေႃးဝႃႇတ။ တင်ႈတႄႇၼၼ်ႉမႃး ၸဝ်ႈသင်ႇၵူႈပႃး ပေႃးၽႂ်တေၵႂႃႇလႂ်ၼႆၵေႃႈ ပပ်ႉၽႂ်ပပ်ႉမၼ်းၼႃႇ ၵဵပ်းဝႆႉသုင်သုင် ၵဵပ်းဝႆႉတီႈၽႂ်တီႈမၼ်းႁေ ၸင်ႇၵွႆႈၵႂႃႇႁဵတ်းၵၢၼ် ၸင်ႇၵွႆႈၵႂႃႇလုင်းသင်ႇၵၢၼ်းႁေၵေႃႈ ပေႃးမႃးၵေႃႈ ၶိုၼ်းယိပ်းဢဝ်ၶိုၼ်းမႃးဝၢင်းတီႈၽႂ်တီႈမၼ်းႁေ ပေႃးၵႂႃႇၵေႃႈ ၶိုၼ်းဝႆႉတီႈၽႂ်တီႈမၼ်းႁေ ၵႂႃႇၼႆႉ ဝႆႉသုင်သုင်။ ၼႆႉပဵၼ်မိူဝ်ႈၶဝ်ပဵၼ်ၸဝ်ႈသင်ႇ ၸဝ်ႈသြႃႇလူင်ဢႃႉ လၢတ်ႈဝႃႈ ယႃႇပေယဵပ်ႇ ယႃႇပေၶၢမ်ႈ ပပ်ႉလိၵ်ႈၼႆႉ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ လိၵ်ႈၼႆႉ မျၢတ်ႈလိူဝ်ၽြႃးၸဝ်ႈ ဝႃႈၼႆ။ ၼႆႉၸဝ်ႈသြႃႇဝႃႈၼႃႇ ၼႆႉပဵၼ်ၵႂၢမ်း ၼႆႉၶေႃႈၵႂၢမ်း ၵႂၢမ်းသိုပ်ႇၵႂၢမ်းၼႃႇ။ ၸင်ႇဝႃႈ ပေႃးၶႂ်ႈႁူပ်ႉၽြႃးပဵၼ်ၸဝ်ႈ ၵေႃႈပဵၼ်ၵူၼ်းႁူႉတြႃး ၵေႃႈမိူၼ်တင်းႁူပ်ႉၽြႃးပဵၼ်ၸဝ်ႈၼႆဝႃႈ။ မိူဝ်ႈၼႆႉမီးသွင်ၵေႃႉ ဢၼ်ထၢမ်မီးၵေႃႉလဵဝ် လႄႈ ၵႃႈၼႆႉ ယိၼ်းၸူမ်းဢဝ်ၶႃႈၼႃႇ။ ၵူၼ်းတူၺ်းၼႆႉ မီးပၢၵ်ႇပၢႆ ၵေႃႈယိၼ်းလီယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်း တီႈၶဝ်ႈမႃးႁဵတ်းၵေႃႉၶဝ် သြႃႇမိူင်းလီ။ ၶႃႈၸိုဝ်ႈသြႃႇမိူင်းလီ ယူႇၵဵင်းမႆႇ။ ၶႃႈႁဝ်းၶၢႆပပ်ႉလိၵ်ႈတႆးၵူႈမဵဝ်းမဵဝ်းၼႃႇ ၶၢႆပပ်ႉလိၵ်ႈတႆးၵူႈမဵဝ်းမဵဝ်းၼႃႇ။ ပေႃးၽႂ်ၶႂ်ႈလႆႈပပ်ႉလိၵ်ႈတႆးၵေႃႈ ၵပ်းသိုပ်ႇမႃး ၶႃႈတေသူင်ႇပၼ်။ ယဝ်ႉၵေႃႈ ၶႃႈႁဝ်း တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းၵႃႉၶၢႆ ၸိူဝ်းၼႆႉၵေႃႈ သူင်ႇပၼ်လႆႈၶႃႈ။ ယူႇၵႃႈလႂ်ၵေႃႈ ဢဝ်ၵႂႃႇတႆႈၵေႃႉလဵဝ်ၵေႃႈလႆႈ၊ ပေႃးဢမ်ႇၼၼ်ၵေႃႈ ပေႃးဢမ်ႇမီးတီႈတႆႈၵေႃႈ ႁႂ်ႈၶႃႈတႆႈပၼ်ၵေႃႈလႆႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈပိူၼ်ႈတေႁဵတ်းၵျွင်း ပိူၼ်ႈတေလုမ်းလႃးၵျွင်း ပိူၼ်ႈတေႁဵတ်းတၢင်းလူႇတၢင်းတၢၼ်း မၢင်တီႈမၢင်တီႈၼႆႉၵေႃႈ မီးၸဝ်ႈသြႃႇၶဝ် ဢဝ်ဝတ်ႉထုမွင်းၶူၼ်း ဢၼ်မႃးပၼ်ဝႆႉႁႂ်ႈပူႇၸႃႇၵေႃႈမီးၼႃႇ။ မၢင်ဢၼ်ၵေႃႈဢမ်ႇၸႂ်ႈ၊ မၢင်ဢၼ်ၵေႃႈပဵၼ်ၶႃႈႁဝ်း တင်ႈၸႂ်သင်ႇမႃးဝႆႉ ၶႃႈမႃးဝႆႉမီးလၢႆမဵဝ်း ပဵၼ်ဝတ်ႉထုမွင်းၶူၼ်း ပေႃးၶႂ်ႈလႆႈၼႆၵေႃႈ ပူႇၸႃႇလႆႈၶႃႈၼေႃႈ ၼႃႇ။ ပေႃးဝႃႈ မီးဝတ်ႉထုမွင်းၶူၼ်းဝႆႉၼႂ်းႁိူၼ်း ၼႂ်းလၢၼ်ႉၵႃႉလၢၼ်ႉၶၢႆၼႆႉ မၼ်းတေပဵၼ်သီႇရိမွင်းၶူၼ်း။ ပေႃးဝႃႈၼႂ်းၽုၺ်ႇလၢၼ်ႉ ဢၼ်ၶၢႆတၢင်းၶၢႆၼႆႉ ပေႃးဢဝ်သြႃႇဝႃႈၼႆႉ မၼ်းတေလႆႈမီးယူႇႁူၵ်းမဵဝ်းၼႃႇ၊ တေလႆႈမီးႁူၵ်းမဵဝ်း။ ၼႂ်းဢၼ်ႁဝ်းၽုၺ်ႇလၢၼ်ႉ ၽုၺ်ႇသႅင်ႇၼႃႇ ပေႃးမီးႁူၵ်းမဵဝ်း တၢင်းၵႃႉတၢင်းၶၢႆ တေမီးသုၼ်ႇမီးမၢၼ်ၼႆၶႃႈ ၼႂ်းသြႃႇၶဝ်။ ၼႂ်းႁူၵ်းမဵဝ်းၼၼ်ႉ မီးႁၢင်ႈလၢႆလၢႆၼႆ ပုၼ်ႈတႃႇတေဝႆႉ ၼႂ်းလၢၼ်ႉၵႃႉလၢၼ်ႉၶၢႆ ႁႂ်ႈၵႃႉၶၢႆလီၶႃႈၼေႃႈ။ တီႈမိူင်းထႆးၼႆႉ ၶဝ်ဢဝ် ႁုပ်ႈၶုၼ်ႁေႃၶမ်းပႃးထီႉႁႃႈ၊ ႁုပ်ႈၶုၼ်ႁေႃၶမ်းပႃးထီႉႁႃႈၼႆႉ မၼ်းၸဝ်ႈၼႆႉ ၸိုဝ်ႈဝႃႈ ပိယမႁႃႇရၢတ်ႈ ၼႆၶႃႈၼႆႉ။ ၸဝ်ႈၶုၼ်ႁေႃၶမ်း ပိယမႁႃႇရၢတ်ႈ။ ပေႃးႁဝ်းၽုၺ်ႇလၢၼ်ႉ ႁဝ်းၵေႃႈ ဢဝ်သႂ်ႇၵွပ်ႇၶႅမ်ႉၶႅမ်ႉ တမ်းဝႆႉ ႁွႆႈဝႆႉ ၼႃႇ ၼႂ်းလၢၼ်ႉ။ ဢၼ်ၼႆႉ မီးၵူႈလၢၼ်ႉၶႃႈ ၼႃႇ မီးၵူႈလၢၼ်ႉ။ ၶုၼ်ႁေႃၶမ်းပႃးထီႉႁႃႈ ပဵၼ်မဵတ်ႉတႃႇလီၼၼ်ႉၶႃႈၼေႃႈ။ မၼ်းၸဝ်ႈၼႆႉ မဵတ်ႉတႃႇလီၼႃႇၶႃႈ။ ယဝ်ႉၵေႃႈ ႁၢင်ႈၸဝ်ႈၶုၼ်ႁေႃၶမ်းပႃးထီႉႁႃႈ မီးဝႆႉ ယဝ်ႉၵေႃႈ မီး ဢၼ်ထီႉသွင်ၼႆႉ မီးသႆးၼႆၶႃႈ၊ မီးသႆး။ သႆးၼႆႉ ၵႂၢမ်းတႆးၵေႃႈပွင်ႇ ၵႂၢမ်းထႆးၵေႃႈပွင်ႇ ပွင်ႇၵၼ်လီလီ ပဵၼ်ၶေႃႈလဵဝ်ၵၼ်။ တႆးတင်းထႆး ပဵၼ်ၸႂ်ႉၶေႃႈၵႂၢမ်းဢၼ်လဵဝ်ၵၼ်ၵႃႈ သႆးၼႆႉၼႃႇ။ သႆးဢၼ်ဝႃႈၼၼ်ႉ မၼ်းပဵၼ် ပိူၼ်ႈဢဝ်မႆႉသၢၼ် ႁႄႉၵေႃႈ ပိူၼ်ႈၵၢင်ပႃၶႃႈၼႃႇ။ ပေႃးပဵၼ်ၵူၼ်းၺွပ်းပႃ ပေႃးပဵၼ်ၵူၼ်းဢဝ်ပႃၼႆ ႁူႉၵူႈၵေႃႉၶႃႈ သႆးၼႆႉ။ သႆးဢၼ်ဝႃႈၼၼ်ႉ ပိူၼ်ႈသၢၼ်ၶိုၼ်ႈမႃး ဢုမ်ယႂ်ႇယႂ်ႇ တွင်ႉယႂ်ႇယႂ်ႇ ၵူၼ်ႈၵေႃႈလဵၵ်ႉ ပၢၵ်ႇၵေႃႈလဵၵ်ႉ။ ပေႃးဝႃႈပႃၼႆႉ ၶဝ်ႈၵႂႃႇၼႆ မၼ်းဢွၵ်ႇၶိုၼ်းဢမ်ႇလႆႈၶႃႈ။ ၼၼ်ႉပိူၼ်ႈႁွင်ႉသႆး။ ယဝ်ႉၵေႃႈ ပိူၼ်ႈၵႂႃႇသိုဝ်ႉမႃး။ ၵူၼ်းႁႃပႃၶဝ် ဢၼ်ပေႃးပိူၼ်ႈႁဵတ်းၼႃး ၼိုင်ႈပီၼိုင်ႈပွၵ်ႈ ပိူၼ်ႈႁဵတ်းၼႃး ပိူၼ်ႈဢဝ်သႆးၵႂႃႇၵၢင်ဝႆႉၸွမ်းတႄးၼႃး။ ၵၢင်ၶိုၼ်းၼႆႉ ပိူၼ်ႈဢဝ်သႆးၵႂႃႇဝၢင်းဝႆႉ ဝၢင်းဝႆႉ။ ပေႃးၵၢင်ၼႂ် ပိူၼ်ႈၼၼ်ႉၵႂႃႇၵဵပ်း ပေႃးဝႃႈပႃၼၼ်ႉယူႇၼႂ်းသႆး။ ၵမ်းၼႆႉ သႆးၶဝ်ၼၼ်ႉၼႃႇ ဢၼ်တီႈၶဝ်ယၢမ်ႈတီႉပႃၵူႈဝၼ်းၵူႈဝၼ်းၼၼ်ႉၼႃႇ ၼႂ်းၼႃးၼႃႇ ပေႃးၼႃးၶဝ်ပၢတ်ႇၶဝ်ႈၼႆ ပေႃးၶဝ်ပၢတ်ႇၶဝ်ႈၼႃးၼႆ သႆးၸိူဝ်းၼႆႉ ၶဝ်ၵဵပ်းၶႃႈ ၶဝ်ၵေႃႈပႅတ်ႈပိတ်းၵႂႃႇၼႂ်းၼႃးႁႂ်ႈၼၼ်ႉ ပႅတ်ႈၵႂႃႇၼႂ်းၼႃး။ ၵမ်းၼႆႉ ၵႂၢမ်းမႃးၼႆႉ ပိူၼ်ႈဝႃႈ တီႉတူႇ ၽေႃႇၸႃႇ မႃးတီႉတူႇၵျေႃႇတွႃႇ ၼၼ်ႉၼႃႇ။ ၵေႃႉတီႈႁူႉ ၵေႃႈဝႃႈပဵၼ်တူၼ်ႈဢီႈယႃႇ၊ ၵေႃႉတီႈဢမ်ႇႁူႉ ၵေႃႈဝႃႈပဵၼ်တူၼ်ႈယိူဝ်ႈယႃႈ ၼႆႉ ၵႂၢမ်းတႆးဝႃႈၼၼ်။ ပေႃးၵူၼ်းဢမ်ႇႁူႉၵေႃႈ ယဵပ်ႇၵႂႃႇပဵၼ်တူၼ်ႈယိူဝ်ႈတူၼ်ႈယႃႈ၊ တႄႇပေႃးၵေႃႉႁူႉၵေႃႈ ပဵၼ်ဝႃႈတူၼ်ႈဢီႈယႃႇၼႃႇ။ ၵႂၢမ်းတႆးဝႃႈၸိူင်ႉၼၼ်။ သႆးၼႆႉ ၵမ်းၼႆႉ ၸဝ်ႈဢၼ်ၵူၼ်းသၢၼ်သႆးၶဝ်ႁေ ပေႃးၼႃးၶဝ်ယဝ်ႉ ၶဝ်ၵေႃႈပႅတ်ႈယဝ်ႉၼႃႇၼေႃႈ။ ၵမ်းၼႆႉ သြႃႇၼႆႉ ၶဝ်ႁူႉဝႃႈ သႆးၼႆႉ မိူဝ်ႈၼႃးပိူၼ်ႈတိုၵ်ႉမၢၵ်ႈၼၼ်ႉ ၶဝ် ၵၢင်ၶမ်ႈၼႆႉ ၶဝ်ၵႂႃႇၵၢင်ဝႆႉ၊ ၵၢင်ၼႂ်ၶဝ်ၵႂႃႇၵဵပ်းႁႂ်ႈၼႆ ၶဝ်လႆႈပႃၵူႈဝၼ်းၵူႈဝၼ်းၼႃႇ။ သြႃႇၼႆႉ ၸင်ႇၵႂႃႇၵဵပ်းမႃးသႆးၸိူဝ်းၼႆႉၶႃႈ မႃးဝႆႉတီႈႁိူၼ်းၶဝ်။ ပေႃးဝႃႈ တပႄးတပၢၼ်းၶဝ် ၵေႃႉလႂ်ပဵၼ်ၵူၼ်းၵႃႉၵူၼ်းၶၢႆ ၶဝ်ၸင်ႇဢဝ်ပၼ်မိူဝ်းႁွႆႈဝႆႉတီႈၽၵ်းတူ ၵႃႉၶၢႆလီၶႃႈ။ ဢၼ်ၼႆႉ ဢၼ်ထီႉသွင်ၶႃႈ သႆး။ ႁဵတ်းႁႂ်ႈၵႃႉၶၢႆလီၶႃႈ။ မီးသႆးႁေ မီးႁၢင်ႈၸဝ်ႈမူႇယႂ်ႇၶုၼ်ႁေႃၶမ်းႁေ ယဝ်ႉၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼႆႉဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ မီးလုၵ်ႈဢွၼ်ႇယိင်းၵေႃႉၼႆႉ လႆႈၵႂႃႇဝႆႈၽြႃးပဵၼ်ၸဝ်ႈ လႆႈၵႂႃႇပွၵ်ႈလဵဝ်လႃႈ။ မၼ်းတိုၵ်ႉပဵၼ်လုၵ်ႈဢွၼ်ႇၼေႃႈ မၼ်းၵႂႃႇၸွမ်းပေႃႈ ပေႃႈၼႆႉသမ်ႉပဵၼ်ၵူၼ်းႁေႃႈလေႃႉ ၵႃႉၶၢႆ။ မၼ်းတိုၵ်ႉပဵၼ်လုၵ်ႈဢွၼ်ႇ လုၵ်ႈဢွၼ်ႇတႄႉတႄႉၼႆႉ လုၵ်ႈဢွၼ်ႇယိင်းၼႆႉ မၼ်းလႆႈဝႆႈၽြႃးပဵၼ်ၸဝ်ႈ။ မိူဝ်ႈမၼ်းလႆႈဝႆႈၽြႃးပဵၼ်ၸဝ်ႈၼၼ်ႉ မိူဝ်ႈၵူႈပွၵ်ႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၵူၼ်းၼႆႉ ပေႃးၵႂႃႇတၢင်းလႂ်ၼႆႉ ပိူၼ်ႈႁဵတ်းၶဝ်ႈယႃႇၵူႉ ၶဝ်ႈပုၵ်း ၶဝ်ႈယႃႇၵူႉ ၶဝ်ႈပုၵ်း ပိူၼ်ႈႁဵတ်းၸပ်းလေႃႉဝႆႉၼႃႇ၊ ပိူၼ်ႈႁဵတ်းၸပ်း ဢၼ်ဢဝ်ၵႂႃႇၼႂ်းလေႃႉၼႃႇ လေႃႉဝူဝ်းၼႃႇ။ ပေႃးဝႃႈမၢင်ပွၵ်ႈ ပေႃးဢမ်ႇမီးၽိုၼ်း ဢမ်ႇၸၢင်ႈႁုင်ၶဝ်ႈ၊ ပေႃးဢမ်ႇမီးၼမ်ႉ ဢမ်ႇၸၢင်ႈႁုင်ၶဝ်ႈ၊ ပေႃးၽူၼ်မႃး ဢမ်ႇၸၢင်ႈႁုင်ၶဝ်ႈ၊ ၶဝ်ၵေႃႈဝီႇရိယဝႆႉ။ ၶဝ်ႈယႃႇၵူႉ တင်းၶဝ်ႈပုၵ်းၼႆႉ ၶဝ်ပႃးၸပ်းလေႃႉၶဝ်ၵႂႃႇ။ ၵမ်းၼႆႉ ၶဝ်သမ်ႉၵႂႃႇႁူပ်ႉၽြႃးပဵၼ်ၸဝ်ႈၼႃႇ၊ ၽြႃးပဵၼ်ၸဝ်ႈၵျွႉမႃး။ ၵူၼ်းႁေႃႈလေႃႉၸိူဝ်းၼႆႉသမ်ႉ ဝႆႈၽြႃးပဵၼ်ၸဝ်ႈ။ ပေႃးမီးသင်ၵေႃႈ ဢဝ်လူႇၽြႃးပဵၼ်ၸဝ်ႈၼၼ်ႉၼႃႇ။ မိူဝ်ႈယၢမ်းၼၼ်ႉ ၵူၼ်းၵႃႉၵေႃႉၼႆႉၵေႃႈ သမ်ႉလႆႈဝႆႈၽြႃးပဵၼ်ၸဝ်ႈႁေ လႆႈဢဝ်ၶဝ်ႈပုၵ်း ၶဝ်ႈယႃႇၵူႉၼႆႉ လူႇၽြႃးပဵၼ်ၸဝ်ႈ။ ၵမ်းၼႆႉ လုၵ်ႈယိင်းမၼ်း ဢၼ်လုၵ်ႈယိင်းၵူၼ်းၵႃႉၼႆႉ မၼ်းၵေႃႈႁၼ်ပေႃႈလူႇ မၼ်းၵေႃႈၶႅမ်ႉၶႂ်ႈလူႇ။ ပေႃႈသမ်ႉဝႃႈ ဢိူဝ်ႈ ပေႃးလုၵ်ႈၶႂ်ႈလူႇၵေႃႈ ဢဝ်ၼိူဝ်လေႃႉမႃးထႅင်ႈ ၵႂႃႇဢဝ်ၼိူဝ်လေႃႉမႃးထႅင်ႈ ဢဝ်မႃးလူႇၽြႃးပဵၼ်ၸဝ်ႈ။ ဢဝ်ၶဝ်ႈယႃႇၵူႉႁေ ၶဝ်ႈပုၵ်းႁေ လူႇၽြႃးပဵၼ်ၸဝ်ႈ။ မၼ်းသမ်ႉ လွၼ်ႉၵေႃႈၼႆႉၼႃႇ ပေႃးဝၢင်းၵႂႃႇၸွမ်းပေႃႈၼႆႉ ပေႃႈၼႆႉသမ်ႉ ၵႆႉလၢတ်ႈၼၼ်ႉၵႃႈ ၵႆႉလၢတ်ႈဝႃႈ ဢိူဝ်ႈ ၵႂႃႇၵႃႉၵႂႃႇၶၢႆ ႁႂ်ႈၵႃႉၶၢႆလီ ႁႂ်ႈလၢပ်ႈလီ မၼ်းတေဝႃႈၸိူင်ႉၼႆတႃႇသေႇ။ ၵမ်းၼႆႉ ယၢမ်ႈယိၼ်းပေႃႈလၢတ်ႈ ဢိူဝ်ႈ ၵႂႃႇၵႃႉၵႂႃႇၶၢႆ ႁႂ်ႈၵႃႉၶၢႆလီ ႁႂ်ႈလၢပ်ႈလီ။ ၵမ်းၼႆႉ လုၵ်ႈဢွၼ်ႇၼႆႉ မၼ်းယၢမ်ႈႁၼ်ၽြႃးပဵၼ်ၸဝ်ႈပွၵ်ႈ ၽႂ်ၵေႃႈဢမ်ႇယၢမ်ႈလၢတ်ႈၼႄမၼ်း။ ပေႃးႁၼ်ၼႆၼႆႉ မၼ်းယုၵ်ႉၶဝ်ႈမုၼ်း ၶဝ်ႈယႃႇၵူႉ တင်းၶဝ်ႈပုၵ်းလူႇၼၼ်ႉ မၼ်းသမ်ႉၶုပ်းဝႆႈဢႃႈ။ ၽိူဝ်ႇၶုပ်းဝႆႈၼႆ မၼ်းသမ်ႉလၢတ်ႈဢွၵ်ႇသူပ်းၸိူင်ႉၼႆ ႁႂ်ႈႁဝ်း တင်းပေႃႈတင်းလုၵ်ႈၼႆႉ ၵႂႃႇၵႃႉၵႂႃႇၶၢႆ ႁႂ်ႈလၢပ်ႈလီ ႁႂ်ႈၵႃႉၶၢႆလီ တႃႇသေႇၶႃႈ ဝႃႈၸိူင်ႉၼႆ။ သႃႇထု မၼ်းၵေႃႈဝႆႈၸိူင်ႉၼၼ်။ ၽြႃးပဵၼ်ၸဝ်ႈၼႆႉ လႆႈယိၼ်းၼႃႇ၊ ၽြႃးပဵၼ်ၸဝ်ႈၵေႃႈ ဢမ်ႇတၵ်ႉသဵင် ၵူၺ်းၵႃႈ ၼႂ်းၸႂ်ၼႆႉ ၽြႃးပဵၼ်ၸဝ်ႈပၼ်ပွၼ်းၼေႃႈ လႆႈႁပ်ႉၽွၼ်းၼေႃႈ။ ၽြႃးပဵၼ်ၸဝ်ႈလႆႈယိၼ်းၼေႃႈ လႆႈဢမ်ႇတၵ်ႉသဵင်၊ ၽြႃးပဵၼ်ၸဝ်ႈၵေႃႈၸွႆႈၵႂႃႇ။ ဢၼ်ၵူၼ်းလူင် ဢၼ်လႆႈပဵၼ်ၵူၼ်းႁေႃႈလေႃႉၸိူဝ်းၼႆႉတႄႉ ၽႂ်ၵေႃႈဝႃႈ သႃႇထု သႃႇထု ႁူမ်ႁူမ်ၸူမ်းၸူမ်း ႁႂ်ႈလူႇၸိူဝ်းၼၼ်ႉၼႃႇ။ မီးဝႆႉၼႂ်းပိုၼ်း ၽႂ်ယွၼ်းသင်လႄႈ ပိူၼ်ႈတႅမ်ႈဝႆႉ၊ တႄႉလွင်ႈၼႆႉ ပိူၼ်ႈတႅမ်ႈဝႆႉ။ ၵမ်းၼႆႉသမ်ႉ လုၵ်ႈဢွၼ်ႇ လုင်းၸဝ်ႈလေႃႉၼႆႉ ပဵၼ်ၵူၼ်းယိင်းဢွၼ်ႇၼႆႉ ပေႃးပေႃႈၵႂႃႇၼႆ ပေႃႈသမ်ႉဢွၵ်ႇသႂ်ႇလေႃႉၵႂႃႇၸွမ်း ၶၢႆတၢင်းၶၢႆ ၵႂႃႇၶၢႆတီႈလႂ်ၵေႃႈ ၶၢႆလီၼႆႉ ၵႂႃႇၶၢႆတီႈလႂ်ၵေႃႈ ၶၢႆလီၼႆႉ။ ၵမ်းၼႆႉ မီးပွၵ်ႈၶႃႈ မီးပွၵ်ႈ ပွင်ဝႃႈ ၶူဝ်းၼမ်ၼႃႇ ၵုၼ်ႇၼမ်ၼႃႇ မၼ်းတဵမ်လေႃႉၼႃႇ လုၵ်ႈဢမ်ႇၵႂႃႇဝႃႈ ယူႇၸွမ်းမႄႈသူတီႈႁိူၼ်းၼႆႉ ပႂ်ႉႁိူၼ်းၼႃႇ။ ပေႃႈမၼ်းဢမ်ႇပၼ်ၵႂႃႇ မၼ်းၵေႃႈဢမ်ႇလႆႈၵႂႃႇ၊ ပေႃႈဢမ်ႇပၼ်ၵႂႃႇၵေႃႈ ဢမ်ႇလႆႈၵႂႃႇ၊ မၼ်းၵေႃႈယူႇတီႈႁိူၼ်း ႁဵတ်းၵေႃႉမႄႈ။ ၵမ်းၼႆႉ ပေႃႈၵႂႃႇၶၢႆၼႆႉ ဢလိူၵ်ႈဢမ်ႇလႄႇ မၼ်းၶၢႆလႆႈၶႃႈ၊ ၶၢႆသင်ၵေႃႈဢမ်ႇၶၢတ်ႇ၊ ၵႂႃႇၶၢႆၵႃႈလႂ်ၵေႃႈဢမ်ႇၶၢတ်ႇ။ ၵမ်းၼႆႉ မၼ်းၵေႃႈဝူၼ်ႉလႆႈဝႃႈ ဢိူဝ်ႈ ပဵၼ်သင်ၼေႃႈ၊ ၶႃႈၵႃႉၶၢႆမႃး တင်းၸူဝ်ႈတင်းၸၢတ်ႈ တေဢမ်ႇပဵၼ်ႁႂ်ႈပွၵ်ႈ။ ၵုၼ်ႇၵႃႉတၢင်းၶၢႆၼႆႉ ပေႃးတၢင်ႇမႃး ၼၵ်းတူၵ်းၵုၵ်း၊ ပေႃးႁေႃႈလေႃႉ မိူဝ်းၶိုၼ်း ပေႃးထူင်ႁူင်၊ ႁႅင်းပွၵ်ႈၼႆႉ လေႃႉၼႆႉ ၼၵ်းတူၵ်းၵုၵ်းၼႃႇ။ ၵူၼ်းၵႃႉၼႆႉ ပေႃးဝႃႈၶၢႆဢမ်ႇဢွၵ်ႇၼႆ သမ်ႉၼွၼ်းဢမ်ႇလပ်းၼႃႇ။ မၼ်းၵေႃႈဝူၼ်ႉဝႃႈ ဢိူဝ်ႈ ယွၼ်ႉသင်ၼေႃႈ၊ ယွၼ်ႉၵဝ်ဢဝ်လုၵ်ႈၵဝ်ဝႆႉတီႈႁိူၼ်းၵႃႈ၊ ပေႃးပႃးလုၵ်ႈၵဝ်မႃးၼႆ ၶၢႆလီၼႃႇ။ မႃးၽုၵ်ႈၼႆႉၵေႃႈ တေမိူဝ်းႁပ်ႉလုၵ်ႈၵဝ်၊ တွင်ႈၵွႆႈၶိုၼ်းႁေႃႈလေႃႉမႃးၶိုၼ်း။ မၼ်းၶုၵ်းၸႂ်လႆႈ ၵၢင်ၶိုၼ်းမႃးၵေႃႈၼွၼ်းၼႃႇ။ မၼ်းသမ်ႉၼွၼ်းၽၼ်ႁၼ်လုၵ်ႈယိင်းဝႃႈ၊ လုၵ်ႈယိင်းၼင်ႈဝႃႈ ပေႃႈႁဝ်းၼႆႉ ႁႅင်းဢမ်ႇပၼ်ၶႃႈၵႂႃႇၸွမ်း၊ ၶႃႈတေၸွႆႈပေႃႈႁဝ်းၶၢႆ ၼွၼ်းၽၼ်ၸိူင်ႉၼၼ်။ ၵမ်းၼႆႉ မၼ်းတိုၼ်ႇမႃးၵေႃႈ ႁေႃႈလေႃႉမႃး မႃးႁိူၼ်းၵမ်းလဵဝ်။ ပေႃးမႃးထိုင်ႁိူၼ်းၵေႃႈ မႃးလၢတ်ႈဝႃႈ ဢိူဝ်ႈ ပေႃႈၵႂႃႇၶၢႆၶူဝ်း ႁႅင်းၵေႃႈဢမ်ႇၶၢတ်ႇ၊ ၶၢႆတီႈလႂ်ၵေႃႈဢမ်ႇၶၢတ်ႇ။ ပေႃႈတေမႃး ႁႂ်ႈလုၵ်ႈယိင်းၵႂႃႇၸွႆႈပေႃႈၶၢႆၼႃႇ။ မၼ်းၵေႃႈၸူမ်းၼႃႇ လုၵ်ႈဢွၼ်ႇယိင်းၼႆႉ ဢသၢၵ်ႈ 6 ၶူပ်ႇ 7 ၶူပ်ႇ မၼ်းၵေႃႈၸူမ်း ၵွတ်ႇၶေႃးပေႃႈ ဢိူဝ်ႈ လုၵ်ႈ တေၵႂႃႇၸွႆႈပေႃႈၶၢႆ ႁႂ်ႈၵူၼ်းမႃးသိုဝ်ႉၼမ်ၼမ်။ ၵမ်းၼႆႉ ၶႃပေႃႈလုၵ်ႈၵေႃႈ ၶိုၼ်းႁၢင်ႈလူတ်ႉႁၢင်ႈလေႃး တင်းလေႃႉတင်းဝူဝ်း ၶိုၼ်းၵႂႃႇထႅင်ႈ ၵႂႃႇၶၢႆထႅင်ႈ။ ဢူဝ်း ပေႃးၵႂႃႇၵမ်းၼႆႉၼႆႉ ၽႂ်ၵေႃႈဝႃႈ မဵဝ်းၼႆႉ ၸွင်ႇလႆႈမႃးၼႆ မဵဝ်းၼႆႉ ၸွင်ႇမီးၼႆ ၵူၼ်းမႃးသိုဝ်ႉၼႆႉ သမ်ႉသိုဝ်ႉသဵင်ႈမူတ်းဢႃႈ။ ၵႃႈပဵၼ်ၵုၼ်ႇၵႃႉတၢင်းၶၢႆၼႆႉ ၵုၼ်ႇၵႃႉတၢင်းၶၢႆ ၶႃပႃးၵၼ်ၼႆႉ သဵင်ႈမူတ်း။ ပေႃႈၵေႃႈၸူမ်းၼႃႇ ႁေႃႈလေႃႉပဝ်ႇၶိုၼ်းမႃးႁိူၼ်း ၶိုၼ်းၵႂႃႇၵႃႉထႅင်ႈ ႁဵတ်းၼၼ်တႃႇသေႇ ၵႃႉၶၢႆလီတႃႇသေႇ တေႃႇပေႃးပဵၼ်သထေး။ ၵမ်းၼႆႉသမ်ႉ ၽိူဝ်ႇပဵၼ်သၢဝ်မႃး မၼ်းသမ်ႉမီးတႆးၵေႃႉၼႆၶႃႈ။ ပဵၼ်သၢဝ်မႃး သမ်ႉမီးတႆးၵေႃႉ တႆးၵေႃႉသၢဝ်တေႃႇသၢဝ်။ ပေႃးဝႃႈဝၼ်းလႂ်လႆႈယူႇႁိူၼ်း ၵၢၼ်သင်ၵေႃႈ ဢမ်ႇတၼ်းပေႃးၼႆ မၼ်းသမ်ႉၵႂႃႇၼင်ႈတီႈသႅင်ႇတႆးၵေႃႉ ၶၢႆတၢင်းၶၢႆဝႃႈ။ တႆးၵေႃႉၵေႃႈ တေပဵၼ်ၵူၼ်းလီၼႃႇ။ မၼ်းၵႂႃႇၼင်ႈ ပေႃးၵႂႃႇၼင်ႈၼႆ သမ်ႉၶၢႆလီၼႃႇ။ တႆးၵေႃႉၶၢႆတၢင်းၶၢႆၼႆႉ ၶၢႆလီၼႃႇ၊ ပေႃးၵၼ်ၼင်ႈသမ်ႉၶၢႆလီၼႃႇ၊ ပေႃးၵၼ်ၼင်ႈသမ်ႉၶၢႆလီၼႃႇ။ ၵမ်းၼႆႉသမ်ႉ ပိူၼ်ႈသမ်ႉဝႃႈ ႁဵတ်းသင်ဢၼ်မႂ်းပႆၶၢႆလီဢႃႈ မီးသင်ဢႃႈ။ ၸႃႉမီးသင် ၵေႃႈၶၢႆၸိူင်ႉၼႆၵူၺ်းလူး။ ၶၢႆသင်ၵေႃႈၶၢႆလီ သဵင်ႈဢဝ် သဵင်ႈဢဝ် ၵူႈဝၼ်းၵူႈဝၼ်းဢႃႈ။ တႆးၵေႃႉမႃးၸွႆႈ။ ၵမ်းၼႆႉ ဢလိူၵ်ႈဢလႄႇ ပေႃႈသမ်ႉတေၵႂႃႇၵႃႉထႅင်ႈဢႃႈ။ ပေႃးၵႂႃႇၵႃႉထႅင်ႈၼႆ မၼ်းတေလႆႈၵႂႃႇၸွမ်းပေႃႈ။ ၵမ်းၼႆႉ ပေႃးမၼ်းၵႂႃႇၸွမ်းပေႃႈၼႆၵေႃႈ တႆးၵေႃႉၵေႃႈဢမ်ႇလႆႈၶၢႆ။ ႁဵတ်းတၢင်းၶၢႆဝႆႉၼမ်ၼမ်ၵေႃႈ မၼ်းၶၢႆဢမ်ႇသဵင်ႈ။ မၼ်းသမ်ႉၸႂ်ထိုင်တႆးၵေႃႉ။ မိူဝ်ႈပႂ်ႉတႆးၵေႃႉ တႆးၵေႃႉၶႃႈဢမ်ႇပႆႇမႃးႁႃႉ ဢမ်ႇပႆႇမႃး။ မိူဝ်းထၢမ်မႄႈၵူႈဝၼ်းၵူႈဝၼ်း။ ၵမ်းၼႆႉ ပေႃးတႆးၵေႃႉမႃး မၼ်းၵေႃႈဝႃႈ ၵႂႃႇ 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 ၵဝ်ပႂ်ႉမွင်းၼႃႇဝႃႈ မိူဝ်းပႂ်ႉ မိူဝ်းၸွႆႈၵဝ်ၶၢႆတၢင်းၶၢႆလူး ပေႃးမိူဝ်းလႆႈၶၢႆလီၼႃႇ ဢီႈသင်ၵေႃႈ ႁဵတ်းၸိူင်ႉၼၼ် မၼ်းၵေႃႈမိူဝ်း။ ၵမ်းၼႆႉသမ်ႉ မၼ်းၵေႃႈလၢတ်ႈတႆးၵေႃႉဝႃႈ တၢင်းပေႃႈႁဝ်းၵေႃႈ ႁဝ်းလူဝ်ႇၵႂႃႇၸွႆႈပေႃႈႁဝ်းၶၢႆတၢင်းၶၢႆ ႁႂ်ႈၵႃႉလႆႈ သိုဝ်ႉလႆႈၶၢႆ မျၢတ်ႈၵႃႉၶၢႆမၢၼ်။ တီႈတႆးၵေႃႉၵေႃႈ ႁဝ်းၶႂ်ႈမႃးၸွႆႈ တႄႇႁဝ်း ၵူၼ်းႁဝ်းမီးတူဝ်ၵေႃႉလဵဝ်ဝႆႉ ႁဝ်းမႃးသွင်တီႈဢမ်ႇလႆႈလူး။ ႁဝ်းတေလႆႈၵႂႃႇၸွမ်းပေႃႈႁဝ်းဢေႃႈ။ သူပဵၼ်တႆးၵေႃႉၼႆႉ သူႁွင်ႉႁဝ်းမႃးၵူႈဝၼ်းဢမ်ႇလႆႈလူး။ ၵမ်းၼႆႉ မၼ်းသမ်ႉဝူၼ်ႉဝႃႈ ၵေႃႈဢမ်ႇယွမ်း ပေႃးၼၼ်တႄႉ ၵေႃႈဢမ်ႇယွမ်း။ ၵေႃႈၶႂ်ႈႁႂ်ႈတႆးၵေႃႉၵေႃႈ လႆႈမႃးၶၢႆၸွႆႈၵဝ်ၵူႈဝၼ်းၵူႈဝၼ်းၼႆႉ ၶၢႆလီၼႃႇ။ ႁႃႉ မူတ်းဢႃႈ။ ဢဝ်မဵဝ်းတၢင်ႇ ပွၵ်ႈၸိူင်ႉၼၼ်။ ဢၼ်မၢၵ်ႇၵဵင်ႈၵေႃႈမီးယူႇၼေႃႈ။ ဢဝ်မၢၵ်ႇၵဵင်ႈတၢင်ႇၵေႃႈလႆႈ။ ၵမ်းၼႆႉ ၸၢင်ႈၵႂႃႇဢဝ်လိၼ်ၼဵဝ်ဢႃႈ၊ ဢဝ်လိၼ်ၼဵဝ် ဢဝ်လိၼ်တွၼ်ပူၵ်ႇၸိူဝ်းၼႆႉ လိၼ်ၼဵဝ်ၼႆႉၼႃႇ မႃးပၼ်ႈႁဵတ်းႁၢင်ႈမိူၼ်မိူၼ် ႁဵတ်းႁၢင်ႈမိူၼ်မိူၼ် ယဝ်ႉၵေႃႈၼင်ႈဝႆႉၼႂ်းလၢၼ်ႉ ယဝ်ႉၵေႃႈၼုင်ႈၶူဝ်းပၼ် မိူၼ်ဢၼ်ၶူဝ်းဢၼ်တီႈမၼ်းၼုင်ႈၼၼ်ႉၼႃႇ ၼုင်ႈၶူဝ်းဢၼ်ၼၼ်ႉ မိူၼ်ဢဝ်လီလီ ပေႃးပိူၼ်ႈႁူႉၵေႃႈ ပိူၼ်ႈထၢင်ႇဝႃႈပဵၼ်တူဝ်တႄႉဢႃႈ။ ဢဝ်လိၼ်ၼဵဝ်ပၼ်ႈႁဵတ်းႁၢင်ႈ ႁႂ်ႈၼုင်ႈၶူဝ်းပၼ်ၼႆ မၼ်းၶၢႆလီၼႃႇ မၼ်းႁဵတ်းၼၼ်။ မၼ်းႁဵတ်းၼၼ်ႁႂ်ႈမၼ်းၶၢႆလီၼႃႇ။ ၵမ်းၼႆႉ ဢၼ်မဵဝ်းဝႃႈ ၵူၼ်းၵႃႉၵူၼ်းၶၢႆၼႆႉ ပေႃးဝႃႈၽႂ်မီးၶွင်ၶၢႆလီၼႆသမ်ႉ ၶွႆၵၼ်ၼႃႇ။ ပေႃးၶွႆၵၼ်ၼႆ ပိူၼ်ႈၸိူဝ်းၼၼ်ႉသမ်ႉဝႃႈ ဢၼ်ဢဝ်လိၼ်ၼဵဝ်ပၼ်ႈႁဵတ်းႁၢင်ႈၵေႃႉၼႆႉၼႆႉ ၸၢင်ႈၽႂ်ပၼ်ႈၼႃႇ၊ ၸၢင်ႈပိူၼ်ႈ ဢၼ်ပိူၼ်ႈမေႃပၼ်ႈ ပၼ်ႈ ပၼ်ႈပၼ်ႁဝ်းဢေႃႈ။ ဢၼ်ၼၼ်ႉ ႁဝ်းၵေႃႈၶႂ်ႈလႆႈ ႁဝ်းၵႃႉၶၢႆမဵဝ်းၼႆႉ ႁဝ်းၶႂ်ႈၶၢႆလီၸိူင်ႉသူၼႆႉ မၼ်းၵေႃႈဢမ်ႇလႆႈ ပေႃးဢမ်ႇလႆႈၶၢင်ႉၸဝ်ႈ ၸဝ်ႈမၼ်းပဵၼ်ၵေႃႉလႂ် တႆးၵေႃႉၶႃႈ။ ၵေႃႈၼႆ ယွၼ်းဢၶၢင်ႉတႆးၵေႃႉဢႃႈ ယွၼ်းဢၶၢင်ႉတႆးၵေႃႉဢႃႈ။ ၵဝ်သမ်ႉမီးတႆးၵေႃႉထႅင်ႈ ၶၢႆတၢင်းၶၢႆ ႁႂ်ႈၶၢႆလီမိူၼ်ၵဝ်ၼႆႉ မၼ်းတေယွၼ်းဢဝ်လိၼ်ၼဵဝ်ပၼ်ႈ ႁႂ်ႈမိူၼ်ၸိူင်ႉႁၢင်ႈဢၼ်ၵဝ်ပၼ်ႈဝႆႉၼႂ်းလၢၼ်ႉဝႆႉလႃႈ ၸွင်ႇလႆႈလႆႈၶၢင်ႉႁိုဝ် ယွၼ်းၶၢင်ႉႁိုဝ် ၸွင်ႇတေပၼ်ဢၶၢင်ႉ။ မၼ်းၵေႃႈဝႃႈ ပေႃးပဵၼ်ၵူၼ်းလီၵေႃႈ ပဵၼ်တႆးၵေႃႉသူ ပေႃးပဵၼ်ၵူၼ်းလီၵေႃႈ ပၼ်ပၼ်လႃႈ ပၼ်လႄႈ ၶႂ်ႈပၼ်လၢႆၵေႃႉၵေႃႈပၼ်ၼႃႇ။ တႄႇဝႃႈ ၶူဝ်းလဵင်းတႄႉ တွင်ႈလႆႈၼုင်ႈမိူၼ်ၸိူင်ႉႁဝ်းၼုင်ႈၼႆႉၼႃႇ၊ ႁဝ်းၼုင်ႈၸိူင်ႉၼုင်ႈၸိူင်ႉၼႆ။ မၼ်းၵေႃႈပၼ်ထႅင်ႈၼႃႇ ပၼ်ထႅင်ႈၵေႃႈ တမ်းဝႆႉထႅင်ႈတိင်ႇ။ ၵႃႈၼၼ်ႉၵေႃႈ သမ်ႉၶၢႆလီ ၶၢႆလီ။ ႁဵတ်းၼႆႁဵတ်းၵေႃႈ ၽႄႉၵႂႃႇ ၽႄႉၵႂႃႇၼႃႇ။ ၵမ်းၼႆႉ မီးၵႃႇထႃႇဝႆႉၼႃႇ ၵႃႇထႃႇဝႆႉ တီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၼၢင်းၵွၵ်း ဢဝ်မိုဝ်းၵွၵ်းဝႆႉၸိူင်ႉၼႆ ႁဵတ်းႁၢင်ႈယုၵ်ႉမိုဝ်းႁေ ၵွၵ်းဝႆႉၸိူင်ႉၼႆ ပဵင်းတႃၼႆႉလီလီ တၢင်းသုင် ၵွၵ်းဝႆႉၼႆ။ ပိူၼ်ႈႁဵတ်းၼၢင်းၵွၵ်းၼႆႉ ႁဵတ်းပဵင်းတႃလီလီ ၵွၵ်းဝႆႉၼႆ ႁဵတ်းႁၢင်ႈဝႆႉ။ ၸင်ႇဝႃႈ မိူင်းထႆးၼႆႉ ၶဝ်မီးႁၢင်ႈၸဝ်ႈႁေႃၶမ်းပႃးတီႈႁႃႈ ယဝ်ႉၵေႃႈ ၼၢင်းၵွၵ်းၼႃႇ ၵႃႉၶၢႆလီ လႄႈၵေႃႈ မႃးမီးထႅင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႄႈၵေႃႈ မီးထႅင်ႈ ၸဝ်ႈၽြႃးၽိၵၼဵတ်ႉ လႄႈၵေႃႈ မီးထႅင်ႈ ၸဝ်ႈၵႃႇလုၼ်ႇ ၼႃႇ။ မိူဝ်ႈလဵဝ်တႄႉ မီးထႅင်ႈ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းဢႃႉ ၵုမၢၼ်းထွင်းဢႃႉ ၼႃႇ။ မိူဝ်ႈလဵဝ်တႄႉ မီးပဵၼ်ၵဝ်ႈမဵဝ်းယူႇ၊ မိူဝ်ႈၵူႈပွၵ်ႈတႄႉ မီးႁူၵ်းမဵဝ်း။ တႄႇဝႃႈ ၼႂ်းလၢၼ်ႉၵႃႉလၢၼ်ႉၶၢႆ ႁႂ်ႈၵႃႉၶၢႆလီၼႃႇ။ ယဝ်ႉၵေႃႈ ပေႃႇမႃးထႅင်ႈ ထုင်ႉၸၢမ်ႇၶႄႇၶဝ် သမ်ႉမႃးၽႄႈထႅင်ႈ ထုင်ႉၸၢမ်ႇၶႄႇ သမ်ႉမႃးၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ ႁိူဝ်းၼႃႇ ႁိူဝ်းၼႆႉၵေႃႈ သမ်ႉပေႃႇမႃးထႅင်ႈ မီးမွၵ်ႈၵဝ်ႈမဵဝ်းလႄႈ တေႃႈၼႃႇ တႄႇဝႃႈ ၼႂ်းလၢၼ်ႉ ပေႃးၽုၺ်ႇ လၢၼ်ႉတၢင်းၵႃႉတၢင်းၶၢႆ လူဝ်ႇလႆႈမီးၸိူဝ်းၼႆႉ မၼ်းၸွႆႈႁႂ်ႈၵႃႉၶၢႆ။ ပေႃးတေလၢတ်ႈသိုၵ်းပိုၼ်း မၼ်းတေယၢဝ်းၵႂႃႇတိၵ်းတိၵ်းၼေႃႈ။ မိူဝ်ႈလဵဝ် လုင်းသြႃႇတေၵႂႃႇႁဵတ်းၵၢၼ်ၵွၼ်ႇ ၵေႃႈယွၼ်းလိုဝ်ႈၵၼ်ၼႆၵွၼ်ႇၼေႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။